မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၵူႈၸဝ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇၶိုၼ်းဝၼ်းထီႉ 14 လိူၼ်ထူၼ်ႈ 3 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်း ငဝ်းလၢႆးၵၢၼ်မိူင်း ဢၼ်ၵိူတ်ႇၶိုၼ်ႈ ၼႂ်းမိူင်းႁူမ်ႈတုမ်တူဝ်ၶႃႈ။ ၵၢၼ်မိူင်း ဢၼ်ၵိူတ်ႇၶိုၼ်ႈယူႇ ၼႂ်းမိူင်းႁူမ်ႈတုမ်တူဝ်ၶႃႈၼၼ်ႉၼႆႉ ၽႂ်ၽႂ်ၵေႃႈ မုင်ႈမွင်း ႁႂ်ႈမၼ်းလႆႈၸဵဝ်းၵတ်းယဵၼ်၊ ၽႂ်ၽႂ်ၵေႃႈ မီးယိူင်းဢၢၼ်း ႁႂ်ႈလႆႈမႃးလူၺ်ႈလွင်ႈထၢင်ႇႁၢင်ႈၽဵင်ႇပဵင်းၼႆႉ ဢၼ်ၼႆႉပဵၼ်တၢင်းယိူင်းဢၢၼ်း ၶွင်ၵူၼ်းႁဵတ်းၵၢၼ်မိူင်းၶဝ် ၵူႈၵေႃႉၵေႃႉ။ ၵူၺ်းၵႃႈ တႃႇတေလႆႈမႃးၼၼ်ႉ ၸွင်ႇႁဝ်းပႆသဵၼ်ႈတၢင်းလဵဝ်ၵၼ်၊ ၸွင်ႇႁဝ်းမီးယိူင်းဢၢၼ်းဢၼ်လဵဝ်ၵၼ်၊ ၸွင်ႇႁဝ်းသမ်ႉ ၶဝ်ႈတိၼ်ၶဝ်ႈမိုဝ်းၵၼ်ၼႆ ႁဝ်းၶႃႈမႃးလဵပ်ႈႁဵၼ်းလႄႈ ထတ်းသၢင်တူၺ်းၶႃႈၼေႃႈ။ ဢွၼ်တၢင်းသုတ်းတႄႉ ႁဝ်းၶႃႈမႃးတူၺ်း ပၼ်ႁႃတပ်ႉသိုၵ်း ၼႂ်းဝူင်ႈၵၢင်ၸၢဝ်းၶိူဝ်းသွင်ၶိူဝ်း မိူၼ်ၸိူင်ႉၼင်ႇ တပ်ႉသိုၵ်းၶၢင် KIA လႄႈ တပ်ႉသိုၵ်းတဢၢင်း TNLA သွင်ၸုမ်းၼႆႉ ပၼ်ႁႃမၼ်းၼႆႉ လႅပ်ႈတေၵႄႈဢမ်ႇလႆႈယဝ်ႉ လႅပ်ႈတေၸၢင်ႈပဵၼ်ပၢင်တိုၵ်းယႂ်ႇၵၼ်ၼႆ ၽၢႆႇတၢင်း NUG ၶဝ်ၵေႃႈ ၸင်ႇလႆႈယိုၼ်ႈမိုဝ်းၶဝ်ႈမႃး ဢၢၼ်းယူႇၵိုင်ႇၵၢင်မၼ်းသေလႄႈ ႁႂ်ႈသွင်တပ်ႉသိုၵ်းဢၼ်ၼႆႉ ၵိုတ်းလွင်ႈႁိမ်ၼႃႈလိၼ်ၼႃႈတီႈၵၼ်ၼႆ ၽၢႆႇတၢင်း NUG ၶဝ်ပိုၼ်ၽၢဝ်ႇဝႃႈ ယိၼ်းလီပဵၼ်သုၼ်ၵၢင်တင်းသွင်ၽၢႆႇၼႆၶႃႈၼေႃႈ။ ပေႃးဝႃႈ TNLA ၶဝ်ၼၼ်ႉ ဢၼ်တေၸႃႉႁဵတ်းႁႂ်ႈၶဝ်မီးႁႅင်းၼႆႉ မၼ်းၵေႃႈတေပဵၼ်တပ်ႉသိုၵ်းၶၢင် KIA။ ဝၼ်းမိူဝ်ႈၼႆႉ ဢၼ်ပဵၼ်တပ်ႉသိုၵ်းၶၢင် KIA ၶဝ်လႄႈ ၵူၼ်းၶိူဝ်းၶၢင်ၶဝ်ၵေႃႈ ၽိတ်းၸႂ်တႄႉတႄႉၶႃႈၼေႃႈ တီႈၶဝ်လႆႈပၼ်ႁႅင်း TNLA သေ မီးႁႅင်းမႃးယဝ်ႉ ထိုင်မႃးဝၼ်းမိူဝ်ႈၼႆႉ လႆႈပဵၼ် ၼၢမ်ယွၵ်ႇဝူင်ႈ ၼႂ်းဢူၵ်းႁူဝ်ၸႂ်ၶွင်တပ်ႉသိုၵ်းၶၢင်ၶဝ်ၼႆႉ ဢၼ်ၼႆႉ ၶၢင်ၶဝ်ဢွၵ်ႇမႃးပိုၼ်ၽၢဝ်ႇၶႃႈၼေႃႈ။ လႆႈဝႃႈ တပ်ႉသိုၵ်းၶၢင်ၶဝ် ၽိတ်းယႂ်ႇၽိတ်းလူင် တီႈလႆႈၸွႆႈထႅမ်ၵေႃႇတင်ႈပၼ်တပ်ႉသိုၵ်း TNLA ၼႆႉ ဢၼ်ၼႆႉ ၶဝ်ဢွၵ်ႇမႃးတႅမ်ႈတၢင်ႇလူင်း ၼႂ်းၶၢဝ်ႇသူဝ်ႇသျႄႇမီႇတီႇယႃႇၶဝ်ၶႃႈၼေႃႈ။ လွင်ႈတီႈၸႃႉပဵၼ်မႃး သွင်ၸုမ်းၼႆႉၵေႃႈ မိူဝ်ႈဢွၼ်တၢင်းၼႆႉ KIA ၼၼ်ႉ တီႈမၼ်းၸွႆႈ TNLA ၵေႃႈ မၼ်းဢမ်ႇၸႂ်ႈလွင်ႈသင်ၼင်ႇၵဝ်ႇ တီႈမၼ်းၸွႆႈၼၼ်ႉၼႆႉ ယွၼ်ႉပိူဝ်ႈဝႃႈ မၼ်းၺႃးပၢင်တိုၵ်းယႂ်ႇ မိူဝ်ႈပၢၼ်တဵင်းသဵင်ႇ ႁၢဝ်ႈႁၢဝ်ႈႁႅင်းႁႅင်း ပၢင်တိုၵ်းၼႆႉ လႅပ်ႈတေၸမ်ထိုင်တီႈလႆႈၸႃႉ။ ၵမ်းၼႆႉ ၶၢဝ်းယၢမ်းဢၼ် TNLA ၶဝ် သမ်ႉၶႂ်ႈၵေႃႇတင်ႈတပ်ႉသိုၵ်းႁင်းၵူၺ်း သမ်ႉဢမ်ႇၸၢင်ႈၵႂႃႇပိုင်ႈၽႂ်။ မိူဝ်ႈတၢင်း TNLA ၵေႃႈ တေယူႇၸွမ်း SSPP၊ SSPP ၵေႃႈ ၸွႆႈထႅမ် TNLA မႃး ပၼ်ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း သွၼ်ပၼ်ၵၢၼ်သိုၵ်း သေၼႆၵေႃႈ ၽၢႆႇ SSPP SSA ၶဝ်ၵေႃႈ ယၢမ်ႈႁဵတ်းပၼ်မႃးယူႇ။ ၵူၺ်းၵႃႈ မၼ်းထိုင်တီႈထိုင်လႅၼ် မၼ်းမီးတီႈတင်ႈတပ်ႉသိုၵ်းႁင်းၵူၺ်း ယွၼ်ႉပိူဝ်ႈဝႃႈ ၼႂ်းၶေႃႈတူၵ်းလူင်းၶွင် TNLA လႄႈတင်း SSPP ၶဝ်ၼၼ်ႉၼႆႉ ၶဝ်တေလႆႈပဵၼ်တပ်ႉသိုၵ်းၽွမ်ႉႁူမ်ႈၵၼ်လူၺ်ႈ ဢမ်ႇၸႅၵ်ႇၽႄၼႃႈလိၼ်ၼႃႈတီႈၵၼ်။ ၵမ်းၼႆႉ ၽၢႆႇ TNLA သမ်ႉၶႂ်ႈတင်ႈတပ်ႉသိုၵ်းႁင်းၵူၺ်းလႄႈ ႁႂ်ႈမီးၼႃႈတီႈႁင်းၶေႃၼႆႉ ၵေႃႈ TNLA ၶဝ်သမ်ႉ ၵႂႃႇႁူမ်ႈၸွမ်းၶၢင် KIA၊ ၶၢင် KIA ၵေႃႈ ၼင်ႇႁိုဝ်တေၸၢင်ႈပဵၼ်ႁႅင်း ဢီးတွၼ်ႈတႃႇသိုၵ်းမၢၼ်ႈ။ ပေႃးဝႃႈတေပွႆႇႁႂ်ႈသိုၵ်းမၢၼ်ႈမႃးတိုၵ်းၼႂ်းမိူင်းၶၢင်လဵၵ်ႉလဵၵ်ႉၼႆ ၶၢင်ၵေႃႈတေႁပ်ႉမိုဝ်းယၢပ်ႇ၊ ၵေႃႈဝၢင်းၽႅၼ်ဢဝ်တပ်ႉသိုၵ်း TNLA ၼႆႉ မႃးတူင်ႉၼိုင်ၼႂ်းမိူင်းတႆး ႁႂ်ႈမီးပိုၼ်ႉတီႈၵေႃႇတင်ႈတပ်ႉသိုၵ်း ယဝ်ႉၵေႃႈ ႁႂ်ႈလႆႈတိုၵ်းၵၼ်တင်းသိုၵ်းမၢၼ်ႈ တႅၼ်းတၢင်သိုၵ်းၶၢင်။ ဢၼ်ၼႆႉပဵၼ်ၽႅၼ်ၵၢၼ်ၶွင်ၶၢင် KIA ၶဝ်ႁဵတ်းသၢင်ႈဝႆႉ။ ၵူၺ်းၵႃႈ သမ်ႉမႃးၵဵဝ်ႇၶွင်ႈၸွမ်းတပ်ႉသိုၵ်းတႆးထႅင်ႈတၢင်းၼိုင်ႈ မိူၼ်ၸိူင်ႉၼင်ႇ RCSS/SSA ၵေႃႈ တင်ႈတႄႇပီ 2011 ၵိုတ်းတိုၵ်းတေႃႇသိုၵ်းမၢၼ်ႈ ယဝ်ႉၵေႃႈ ၽိူမ်ႉထႅမ်ႁႅင်းသိုၵ်းယူႇဝႆႉၼႂ်းမိူင်းတႆးပွတ်းႁွင်ႇ ဢမ်ႇဝႃႈတေပဵၼ်မူႇၸေႊ ၼမ်ႉၶမ်းၼႆႉ ၸိူဝ်းၼႆႉၵေႃႈ ယူႇမႃးဢွၼ်တၢင်းၼၼ်ႉၵေႃႈ မီးၽွင်ႈၼႃႇ။ ၵူၺ်းၵႃႈ မၼ်းဢမ်ႇပႆႇၼႃႇ ၼေႇတူဝ်ႇမၼ်းတႄႉတႄႉၼႃႇ RCSS ၵေႃႈ ယူႇမႃးႁိုင်ၵွၼ်ႇ။ ၵမ်းၼႆႉ ဝၢႆးသေ လူင်းလၢႆးမိုဝ်း NCA ၼႆႉ RCSS ၵေႃႈ ၽိူမ်ႉထႅမ်ႁႅင်းသိုၵ်း ၶိုၼ်ႈၵႂႃႇတၢင်းႁွင်ႇၼႆႉၵေႃႈ ၼမ်မႃးၼႆႉ ၶၢင်ၵေႃႈမႆႈၸႂ်။ ၶၢင်ၵေႃႈ ဝၢင်းၽႅၼ်ဢဝ်တပ်ႉသိုၵ်း TNLA ၼၼ်ႉ တိုၵ်း RCSS/SSA။ ဢၼ်ၼႆႉၵေႃႈ ၶၢင်ၵေႃႈ ဝၢင်းၽႅၼ်မႃးထႅင်ႈလၢႆးၼိုင်ႈၶႃႈ။ ၵမ်းၼႆႉ တပ်ႉသိုၵ်းၶၢင်ၼၼ်ႉ ပဝ်ႉမၢႆၶွင်မၼ်းၼၼ်ႉ ႁဵတ်းသင်လႄႈ မၼ်းၶႂ်ႈတိုၵ်း RCSS လႃႇ တင်းတင်းတီႈၶဝ်ယၢမ်ႈႁူမ်ႈၵၼ် ၽိုၵ်းၽွၼ်ႉသွၼ်ၵၢၼ်သိုၵ်းၸွမ်းၵၼ်ၼႆႉ။ ယၢမ်ႈႁူမ်ႈၵၼ် တႃႇတေပဵၼ်သိုၵ်းၽွမ်ႉႁူမ်ႈၸၢဝ်းၶိူဝ်းၼၼ်ႉ။ ၵမ်းၼႆႉ RCSS မိူဝ်းၵႂႃႇၼၼ်ႉ ၼႂ်းပိုၼ်ႉတီႈမိူင်းတႆးပွတ်းႁွင်ႇ လၢႆၸႄႈဝဵင်းၼၼ်ႉ ၶၢင်ၶႂ်ႈလႆႈ ၵူၺ်းၵႃႈ ၶၢင်ဢမ်ႇလၢတ်ႈဢွၵ်ႇ ၵေႃႈလႆႈဢဝ် TNLA ၼၼ်ႉ မႃးတိုၵ်း RCSS။ ဢၼ်ၼႆႉၵေႃႈ ပဵၼ်ဢၼ်ၼိုင်ႈ။ တီႈတႄႉမၼ်းတႄႉ TNLA မိူင်းငဝ်ႈၶၢမ်ႇပိုၼ်းမၼ်း ဢမ်ႇဝႃႈတေပဵၼ် မၢႆႉၽူင်းၶဝ်ၼႆႉ တႃႉၽူင်းၵျေႃႇၶဝ်ၼႆႉ ၶဝ်ၸိူဝ်းၼႆႉၼႆႉ ၵၢၼ်ႁဵၼ်းၵၢၼ်သွၼ်ဢဝ်ၵေႃႈ ၶဝ်မႃးႁဵၼ်းသွၼ်ဢဝ် တၢင်းလွႆတႆးလႅင်း ၼႂ်းမိူင်းၶဝ်ၼႃႇ။ ၵၢၼ်မိူင်းၼႆႉ ၵၢၼ်သိုၵ်းၼႆႉ ၶဝ်ၵေႃႈမႃးႁဵၼ်းတၢင်းၼႆႉ။ ၽၢႆႇပၢႆးပိင်ႇၺႃႇၵေႃႈ မႃးႁဵၼ်းမိူဝ်းတၢင်းႁူင်းႁဵၼ်း တၢင်းၸွမ်တွင်းၼႃႇ ၶဝ်ၵေႃႈလႆႈပိင်ႇၺႃႇမိူဝ်းၵႂႃႇ။ တပ်ႉသိုၵ်းတႆးၵေႃႈ ဢဝ်ႁူမ်ႇလူမ်ႈဝႆႉ ပၼ်မၢႆႉၽူင်းၶဝ် တႃႉၽူင်းၵျေႃႇၶဝ် မိူဝ်းထိုင်ၵႂႃႇတၢင်းမိူင်းတႆးပွတ်းႁွင်ႇၼႃႇ။ ဢဝ်ဝႃႈ TNLA ၼႆႉ ၵူႈၸုမ်းၸုမ်းၼႆႉ ယၢမ်ႈၸွႆႈမၼ်းမႃးၼႃႇ၊ ၵူႈၸုမ်းၸုမ်းၼႆႉ ယၢမ်ႈၸွႆႈမၼ်းမႃး၊ ဢမ်ႇဝႃႈတေပဵၼ် SSPP ဢမ်ႇဝႃႈတေပဵၼ် RCSS ဢမ်ႇဝႃႈတေပဵၼ်ၶၢင် KIA။ ၵမ်းၼႆႉ ႁဵတ်းႁိုဝ်လႄႈ TNLA ၼႆႉ ၶႂ်ႈၶိုၼ်းတိုၵ်း RCSS ၶိုၼ်းလႃႇၼႆ ယွၼ်ႉပိူဝ်ႈၶၢင်ၶႃႈ။ မိူဝ်ႈၸဝ်ႉမၼ်းတႄႉ ယွၼ်ႉပိူဝ်ႈၶၢင်၊ ၶၢင်ၼႆႉ ဢမ်ႇၶႂ်ႈ RCSS မိူဝ်းယူႇမိူင်းတႆးပွတ်းႁွင်ႇၼႃႇ၊ ၵူဝ်သိုၵ်းတႆးၼႆႉ မီးႁႅင်းမႃး ၸင်ႇလႆႈဝၢင်းၽႅၼ်ဢဝ် TNLA တိုၵ်း။ ၵမ်းၼႆႉ TNLA တိုၵ်းၼႆႉ ဢမ်ႇပေႉ၊ ၵမ်းၼႆႉ ပေႃး TNLA တိုၵ်းၼႆႉ ဢမ်ႇပေႉလႆႈၼႆ ဢမ်ႇပေႉသေဢမ်ႇၵႃးၼႆ RCSS မၼ်းႁႅင်းယႂ်ႇၶိုၼ်ႈမႃး ၵူႈဝၼ်းၵူႈဝၼ်း၊ ၵူၼ်းမိူင်းပၼ်ႁႅင်း ၵူႈဝၼ်းၵူႈဝၼ်းၼႆ TNLA ၼၼ်ႉ တီႈယူႇမၼ်းၵႅပ်ႈၵႂႃႇယဝ်ႉၼႃႇ။ ၵမ်းၼႆႉ ၸင်ႇလႆႈၶိုၼ်းပႃးမႃး SSPP SSA ၼႃႇ။ SSPP SSA ၼၼ်ႉၵေႃႈ ဢမ်ႇႁတ်းၸွႆႈတႄႉတႄႉ ယွၼ်ႉပိူဝ်ႈသင်လႃႇၼႆ ယွၼ်ႉပိူဝ်ႈဝႃႈ ၵူဝ်ၺႃးၶေႃႈၵၢဝ်ႇႁႃ ဢၼ်ဝႃႈ တႆးတေႃႇတႆးတိုၵ်းၵၼ်။ မိူဝ်ႈၼၼ်ႉ SSPP ၵေႃႈ ဢမ်ႇႁတ်းဢွၵ်ႇၼႃႈဢွၵ်ႇတႃတႄႉတႄႉ။ ၵူၺ်းၵႃႈ ဢွၵ်ႇၼႃႈဢွၵ်ႇတႃ တိုၵ်း RCSS တႄႉတႄႉၼၼ်ႉ မၼ်းပဵၼ်လုင်းသႅင်ၾႃႉ။ လုင်းသႅင်ၾႃႉၼႆႉၶႃႈ ဢဝ်ၶေႃႈဢၢင်ႈဢၼ်ဝႃႈ RCSS မႃးမိူင်းတႆးပွတ်းႁွင်ႇၼႆႉ မၼ်းႁဵတ်းႁႂ်ႈၸၢဝ်းၶိူဝ်းၼႂ်းမိူင်းႁဝ်းၽိတ်းၵၼ်ၼႃႇ။ မၼ်းႁဵတ်းႁႂ်ႈၸၢဝ်းၶိူဝ်းတဢၢင်းလႄႈ ၸၢဝ်းၶိူဝ်းတႆး ယၢမ်ႈယူႇၸွမ်းၵၼ်မႃး ပီယၢဝ်းၶၢဝ်းႁိုင်ၼႆႉ ၽိတ်းၵၼ်ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းလူဝ်ႇလႆႈတိုၵ်းပႅတ်ႈ RCSS ၵွၼ်ႇ ၼင်ႇႁိုဝ်ၸၢဝ်းၶိူဝ်းႁဝ်းတေၽွမ်ႉၵၼ်ၼႆ။ ဢၼ်ၼႆႉ လုင်းသႅင်ၾႃႉၵေႃႈ တေၸႃႉဢွၵ်ႇမႃးပိုတ်ႇတူဝ် မိူဝ်ႈပၢင်တိုၵ်းပွတ်းႁွင်ႇၶႃႈၼေႃႈ၊ တပ်ႉၸုမ်း 99 93 တူဝ်ၼၼ်ႉၶႃႈၼႃႇ။ ၵမ်းၼႆႉ ပေႃးလုင်းသႅင်ၾႃႉပိုတ်ႇတူဝ်ၼႆ လုင်းသႅင်ၾႃႉၵေႃႈ ဢမ်ႇဢဝ်လႆႈၼႃႇ တပ်ႉသိုၵ်း 99 ယွၼ်ႉပိူဝ်ႈၵူၼ်းမိူင်း ဢမ်ႇပၼ်ႁႅင်းလွင်ႈတႆးတေႃႇတႆးတိုၵ်းၵၼ်။ ၵူၼ်းမိူင်းဢမ်ႇပၼ်ႁႅင်းလွင်ႈတႆးတေႃႇတႆးတိုၵ်းၵၼ်ယဝ်ႉၼၼ်ႉၼႆ ၵမ်းၼႆႉ ၽိူဝ်ႇလုင်းသႅင်ၾႃႉဢွၵ်ႇမႃးၼႄၼႃႈၼႄတႃၼႆ ၵူၼ်းမိူင်းၼႆႉ ဢွၼ်ၵၼ်သႄႉသွမ်း SSPP ႁဵတ်းသင်လႄႈ ဢမ်ႇႁၢမ်ႈလႆႈ ဢမ်ႇႁၢမ်ႈလႆႈလုင်းသႅင်ၾႃႉ ႁဵတ်းသင်လႄႈ ပွႆႇႁႂ်ႈတိုၵ်းၵၼ်တင်းတႆးတေႃႇတႆးၼႆ။ မိူဝ်ႈၼၼ်ႉ ဢွၵ်ႇမႃးဢမ်ႇပေႉလႆႈၼႃႇ တပ်ႉၸုမ်း 99 ၼႆႉ ၸင်ႇဝႃႈ ၵမ်းလိုၼ်းမႃးၼႆႉ လႆႈတၢင်းၸွႆႈထႅမ်တီႈသႅင်ဝႃႉ လႆႈတၢင်းၸွႆႈထႅမ်တီႈၸေႃးမိူင်းၼႃႇ။ ပေႃးသွင်ၽၢႆႇၼႆႉ ပၼ်ႁႅင်းဢဝ်ၼႆ ၵမ်းၼႆႉ မၼ်းမိူၼ်တင်းဝႃႈ ၶေႃႈၸီႉသင်ႇမၼ်း ဢွၵ်ႇတီႈငဝ်ႈငုၼ်းဝၢၼ်ႈႁႆးၵႂႃႇယဝ်ႉ။ ႁဵတ်းၼၼ်သေလႄႈ ပၢင်တိုၵ်းတႆးၼႆႉ ယႂ်ႇမႃး ယႂ်ႇမႃးၼႆ ဢမ်ႇယဝ်ႉလႆႈၼႃႇ၊ ယႂ်ႇမႃးသေတႃႉၵေႃႈ ဢမ်ႇယဝ်ႉလႆႈ။ ဝႃႈၵမ်းလိုၼ်းမႃးၼႆႉ TNLA တင်း SSPP ၼႆႉ ပိုတ်ႇၼႃႈပိုတ်ႇတႃတိုၵ်း RCSS မၼ်းပေႉ RCSS ၼႃႇ။ RCSS ၵေႃႈဢမ်ႇပေႉၶဝ် တႄႇဝႃႈ တင်းသွင်ၽၢႆႇၼၼ်ႉ ၽႂ်ဢမ်ႇဢဝ်ၽႂ်လူင်းလႆႈ။ ၵမ်းၼႆႉ ပေႃးၸိူင်ႉၼၼ်မႃးၼႆ မိုဝ်းထီႉသၢမ်ၼႆႉ ၸဵမ်မႃး ၶၢင်ၼႆႉ ၶဝ်ႈမႃးပႃးထႅင်ႈၼႃႇ၊ ၶၢင်ၼႆႉ ၶဝ်ႈမႃးပႃးထႅင်ႈ။ ၶၢင်ၼႆႉ မၼ်းဢဝ်တူဝ်မၼ်းၶဝ်ႈၵမ်းသိုဝ်ႈ မၼ်းမႃးႁွင်ႉဢဝ် ၸေႃးသၢၼ်းဢွင်ႇၼႆႉၼႃႇ၊ ၸေႃးသၢၼ်းဢွင်ႇ ဢၼ်ပဵၼ်ယၢင်း DKBA ၼႆႉ မိူဝ်းၵႂႃႇမိူင်းတႆးပွတ်းႁွင်ႇ ယဝ်ႉၵေႃႈ မိူဝ်းၸွႆႈတိုၵ်း ယူႇတၢင်းလင်မၼ်း ဢမ်ႇဢွၵ်ႇၼႃႈၼႃႇ။ ဢၼ်ၼႆႉ သင်ဝႃႈ ၸေႃးသၢၼ်းဢွင်ႇ မႃးလၢတ်ႈၵေႃႈ ဢမ်ႇမီးၽႂ်ႁူႉဝႃႈ တပ်ႉသိုၵ်းယၢင်း DKBA ၼႆႉ မိူဝ်းတိုၵ်းၸွႆႈ။ တႄႉတႄႉမၼ်း DKBA ၼႆႉ ၶဝ်ပဵၼ်လုၵ်ႈၸုမ်းလူင်းလၢႆးမိုဝ်း NCA ၸွမ်းၵၼ်တင်း RCSS ၶႃႈ။ ၵူၺ်းၵႃႈ ၸေႃးသၢၼ်းဢွင်ႇၼႆႉ ႁမ်ႉဝႃႈႁိုဝ်လႃႇၼႆ တင်းၶၢင်လႄႈ တင်းၸေႃးသၢၼ်းဢွင်ႇၶဝ်ၼႆႉ ၶဝ်သမ်ႉပဵၼ်ဢူၺ်းလီၵၼ်။ ၸေႃးသၢၼ်းဢွင်ႇၵေႃႈ ပွႆႇၵူၼ်းမၼ်းမိူဝ်းၸွႆႈၼႃႇ မိူဝ်းၸွႆႈ SSPP မိူဝ်းၸွႆႈ TNLA ၶဝ်။ ၵမ်းၼႆႉ ႁဵတ်းၼၼ်ဢဝ်ၼႆ ပႆႇယဝ်ႉလႆႈ ယွၼ်ႉပိူဝ်ႈဝႃႈ ၸေႃးသၢၼ်းဢွင်ႇၼၼ်ႉၵေႃႈ ဢမ်ႇၸၢင်ႈၼႄၼႃႈၼႄတႃတႄႉတႄႉ ဢမ်ႇၸၢင်ႈပိုတ်ႇတူဝ်တႃႇတေတိုၵ်း RCSS တႄႉတႄႉၼႃႇ။ ယွၼ်ႉပိူဝ်ႈ RCSS လၢတ်ႈဝႃႈ ၸၢဝ်းၶိူဝ်းၼႆႉ မၼ်းလူဝ်ႇၽွမ်ႉၵၼ်ၼႆ တိုၵ်းမၢၼ်ႈၵၼ်ၼႆ။ ၵမ်းၼႆႉ လၢႆလၢႆၸၢဝ်းၶိူဝ်း ဝူၼ်ႉဝႃႈ ၼႂ်းမိူင်းတႆးၼႆႉ ပေႃးၽႂ်ဢဝ်လႆႈတီႈယူႇၼႂ်းမိူင်းတႆးပွတ်းႁွင်ႇၼႆႉ မၼ်းပဵၼ်သဵၼ်ႈတၢင်းၵၢၼ်ၵႃႉၶၢႆ။ ၶၢင်ၵေႃႈ ဢမ်ႇၶႂ်ႈပွႆႇ တႄႇဝႃႈ ၶၢင်ၼႆႉ ၶိုၼ်းႁူၺ်းဢဝ် ၶိုၼ်းၵဝ်ႈၵၢင်ႉၶဝ်ႈမႃးထႅင်ႈ တႃႇတေတိုၵ်း RCSS ၶႃႈၼႃႇ။ ၼႆႉ ပေႃႇမႃးပဵၼ်ၵမ်းၸုမ်းၵမ်းၸုမ်း။ ပေႃးဝႃႈ ၵဝ်ႈၵၢင်ႉၶဝ်ႈမႃးၼႆ ၵဝ်ႈၵၢင်ႉၵေႃႈ ဢမ်ႇႁတ်းဢွၵ်ႇၼႃႈတႄႉတႄႉ။ ယွၼ်ႉပိူဝ်ႈႁႃၼႆ ဢၼ် RCSS မိူဝ်းမိူင်းတႆးပွတ်းႁွင်ႇၼၼ်ႉ မၼ်းပဵၼ်ၽိူင်ၸႃးသိူင်းၼႆႉ မႃးႁွင်ႉၵေႃႈပႃးဝႆႉ။ ပၢင်တိုၵ်းၼႆႉ ၸဝ်ႈၶဝ်လူဝ်ႇလႆႈၶဝ်ႈႁူမ်ႈၸွမ်းဢႃႉၼႆ။ ၽိူင်ၸႃးသိူင်းၼႆႉ ႁွင်ႉၸဝ်ႈသိုၵ်းၼႃႇ၊ ၸဝ်ႈသိုၵ်းၵေႃႈဝႃႈ ၶဝ်တေဢဝ်ငဝ်းလၢႆး တူၺ်းငဝ်းလၢႆးသေ ပွႆႇၵူၼ်းမိူဝ်း။ ၸဝ်ႈသိုၵ်းၵေႃႈ ၸင်ႇလႆႈသူင်ႇၵူၼ်းမိူဝ်း ယုမ်ႇယမ်ဝႃႈ ၵဝ်ႈၵၢင်ႉ လႄႈတင်း RCSS ၼၼ်ႉ ၸၢင်ႈႁူမ်ႈမိုဝ်းၵၼ် တိုၵ်းသိုၵ်းမၢၼ်ႈ ဝၼ်းတၢင်းၼႃႈ။ RCSS ၵေႃႈ မိူဝ်းတီႈယူႇဝႆႉ ယိူင်းဢၢၼ်းပဝ်ႉမၢႆၵေႃႈ ယိူင်းဢၢၼ်းၸွႆႈၵဝ်ႈၵၢင်ႉ ယွၼ်ႉပိူဝ်ႈၵဝ်ႈၵၢင်ႉၼႆႉ ၺႃးပၢင်တိုၵ်းယႂ်ႇႁႅင်းၼႃႇ။ ႁဵတ်းၼၼ်ၼႆၵေႃႈ ၵမ်းၼႆႉ ၽိူဝ်ႇမိူဝ်းၵႂႃႇၼႆ ၶၢင်ၵေႃႈဢမ်ႇႁၼ်လီၼႃႇ၊ ၶၢင်ၵေႃႈဝၢင်းၽႅၼ်တႃႇတေတိုၵ်း RCSS ၼႃႇ။ ၶၢင်ၼႆႉ တႄႉတႄႉမၼ်းၼႆႉ မၼ်းပဵၼ်ၵူၼ်းတီႈမေႃလဵၼ်ႈပရိယႄႇၵၢၼ်မိူင်းၵေႃႉၼိုင်ႈ ၸုမ်းၼိုင်ႈၼႃႇ။ မၼ်းၵေႃႈ တႄႉတႄႉမၼ်းပၼ်ႇ TNLA ၶိုၼ်ႈမႃးၼႆၵေႃႈ မၼ်းဢမ်ႇၸႂ်ႈဝႃႈတင်ႈၸႂ်ပၼ်ႇၵေႃႈ ယွၼ်ႉပိူဝ်ႈမၼ်းမုင်ႈမွင်းဝႃႈ ပေႃး TNLA ၶိုၼ်ႈမႃး TNLA ၼႆႉ မၼ်းမီးတီႈယူႇ မၼ်းတေထွမ်ႇၶၢင်ၼႆ။ ၵူၺ်းၵႃႈ ဝၼ်းၼိုင်ႈမႃး TNLA ၼႆႉ မၼ်းမီးတီႈယူႇဢႃႉ မၼ်းထွမ်ႇၶၢင်။ ဢေႃႈ ဝၼ်းမိူဝ်ႈၼႆႉၼႆႉ ပေႃးဝႃႈမီး RCSS ၼႆ ၶဝ်ၶိုၼ်းၽိတ်းၵၼ်ၶိုၼ်းၵူႈၸုမ်းဢႃႉ။ ယွၼ်ႉပိူဝ်ႈႁၼ်ၼႆ ၵူႈမိူဝ်ႈတၢင်းၼႆႉ ၶဝ်ဢမ်ႇၸၢင်ႈၽိတ်းၵၼ်ၶိုၼ်း ယွၼ်ႉပိူဝ်ႈႁၼ်ၼႆ RCSS မၼ်းပဵၼ်ၸုမ်းယႂ်ႇၼႃႇ၊ ၸုမ်းယႂ်ႇယဝ်ႉ မၼ်းဢမ်ႇလႆႈတိုၵ်းမၢၼ်ႈၼႃႇ၊ မၼ်းဢမ်ႇလႆႈတိုၵ်းမၢၼ်ႈ။ ႁႅင်းမၼ်းၼႆႉ မၼ်းပဵင်းပေႃးႁပ်ႉမိုဝ်း တိုၵ်းၸုမ်းတေႃႇၸုမ်းၼႆႉ မၼ်းဢမ်ႇလႆႈၵူဝ်ၽႂ် မိူဝ်ႈယၢမ်းၼင်ႇၼၼ်။ ၵမ်းၼႆႉ လၢႆလၢႆၸုမ်းၼႆႉ မၼ်းၶႂ်ႈတိုၵ်းမၼ်းသေတႃႉ ဢမ်ႇႁတ်းပိုတ်ႇၼႃႈၼႃႇ၊ ဢမ်ႇႁတ်းပိုတ်ႇၼႃႈ။ ၵူၺ်းၵႃႈ ၵမ်းလိုၼ်းမႃးၼၼ်ႉၼႆႉ ၶၢင်ၶဝ်မႃးလၵ်ႉယူႇတၢင်းလင် မၼ်းၵေႃႈပႆႇယဝ်ႉ၊ ၵူဝ်းၵၢင်ႉၶဝ်မႃးၸွမ်းၵေႃႈပႆႇယဝ်ႉၼႃႇ၊ SSPP ၼႆႉ ၼႃႈၼႆႉတၢႆ မၢင်ၵေႃႈပႆႇယဝ်ႉၼႃႇ။ ဝႃႉၵေႃႈၶဝ်ႈမႃး ဝႃႉတႄႉ ပႆႇၶဝ်ႈမႃးတႄႉတႄႉ မိူဝ်ႈၼၼ်ႉ မိူဝ်ႈပႆႇတိုၵ်းၵၼ်တင်းပွတ်းလွႆႁူၼ်း ပႆႇတိုၵ်းၵၼ်တင်းပွတ်းလွႆပုၵ်ႉၵလႃး တင်းၵေးသီးၼႆႉ မိူဝ်ႈၼၼ်ႉ ဝႃႉပႆႇပိုတ်ႇတူဝ် ဝႃႉပႆႇၶဝ်ႈမႃးပႃးၶႃႈၼႃႇ။ ဝႃႉတႄႉယူႇဝႃႈ RCSS ၼႆႉ မၼ်းလူဝ်ႇယူႇတီႈယူႇမၼ်းဢေႃႈ၊ RCSS ၼႆႉ တင်းထီႇၼႆႉၶဝ်ၼႆႉ ၶဝ်လူဝ်ႇၼင်ႈဢုပ်ႇၵၼ်ဢေႃႈ ၼႃႇ။ ဢၼ်ၽၢႆႇတပ်ႉသိုၵ်း ၽၢႆႇတပ်ႉသိုၵ်းဝႃႉၶဝ် မၼ်းၵေႃႈ ဢဝ်လွင်ႈတၢင်းၼႆႉသေလႄႈ ႁၢမ်ႈဝႆႉၶႃႈၼေႃႈ။ ၵူၺ်းၵႃႈ မၼ်းႁၢမ်ႈလႆႈ ထီႇၼႆႉၼႆႉ မၼ်းယွမ်းၵိုတ်းဢဝ်ၶႃႈၼႃႇ။ တီႈမၼ်းထီႇၼႆႉ မၼ်းၵိုတ်းၼႆႉၵေႃႈ ယွၼ်ႉပိူဝ်ႈႁၢင်ႈၼႆႉ မၼ်းမီးၵူၼ်းယူႇတၢင်းလင် ပၼ်ႁႅင်းတႄႉတႄႉ မိူၼ်ၸိူင်ႉၼင်ႇ ၶၢင် KIA ၼႆႉလႄႈ တူဝ်တႄႉမၼ်းၼႃႇ တူဝ်ဢၼ်ယူႇတၢင်းလင် ပၼ်ႁႅင်းထီႇၼႆႉ တိုၵ်း RCSS ၼၼ်ႉၵေႃႈ ပဵၼ်ၶၢင်ၼႃႇ။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ ၶၢင်ၼႆႉ သေလၢႆတႄႉတႄႉ၊ ၶၢင်ၼႆႉ ၽိတ်းၸႂ်တႄႉတႄႉ။ သင်ၶဝ်ၸွႆႈ ၶဝ်ၸွႆႈမႃးၵွင်ႈၵၢင်ႇတီႈ ၶဝ်ၸွႆႈမႃးၵွင်ႈၵၢင်ႇတီႈ TNLA ၼႆႉ ၼပ်ႉႁူဝ်ပၢၵ်ႇလဝ်းမၼ်းၶႃႈၼႃႇ ၶဝ်ဝႃႈၼႃႇ။ ယဝ်ႉၵေႃႈ ငိုၼ်းၼႆႉၵေႃႈ ပေႃးမႃးတႅၵ်ႈပဵၼ်ငိုၼ်းၶႄႇၼႆႉ ၵေႃႈလႆႈဝႃႈ တူၵ်းပဵၼ်မိုၼ်ႇသႅၼ်ၶႃႈၼေႃႈ။ ပေႃးဝႃႈ တူၵ်းပဵၼ်သႅၼ်ပွင်ငိုၼ်းၶႄႇၶႃႈၼေႃႈ၊ သႅၼ်ပွင်ငိုၼ်းၶႄႇၼႃႇ တီႈၶဝ်ၸွႆႈတပ်ႉသိုၵ်းၶၢင် တီႈတပ်ႉသိုၵ်းၶၢင်ၶဝ်ၸွႆႈ TNLA ၼႃႇ။ ၼႆႉႁဝ်းၶႃႈၶိုၼ်းမႃးထွတ်ႈလႆႈ ႁႅင်းလႄႈ တပ်ႉသိုၵ်းၶၢင် KIA ၼႆႉ မၼ်းၵေႃႈၸွႆႈ TNLA မွၵ်ႈၵႃႈၼၼ်ႉလႃႇၼႆ ၵူႈဝၼ်းၼႆႉ မိူဝ်ႈၵႃႈပူၼ်ႉမႃးၼႆႉ ၶဝ်ဢမ်ႇယွမ်းႁပ်ႉၶႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉ ၶဝ်ယွမ်းႁပ်ႉ ယွမ်းႁပ်ႉၼႆႉ မၼ်းမီး RCSS ဢဝ်ၶႃႈၼႃႇ။ ၵမ်းၼႆႉ TNLA ၼႆႉ TNLA တင်း SSPP ၼေႃႈ တင်းဝႃႉ UWSA ၼႆႉ လိုပ်ႈ ဢၼ်တူဝ်ဢၼ်လိုပ်ႈလႆႈ RCSS တႄႉတႄႉၼၼ်ႉ ပဵၼ်ဝႃႉၼၼ်ႉၼႃႇၼႃႇ။ တႄႉတႄႉမၼ်း ဝႃႉၼၼ်ႉ မႃးယူႇၼႂ်းၼမ်းတပ်ႉသိုၵ်းတႆးၶႃႈၼေႃႈ။ ပေႃးဝႃႈမႃးယူႇၼႂ်းၼမ်းတပ်ႉသိုၵ်းတႆးၼႆ မိူဝ်ႈၼၼ်ႉ မီးၽႂ်ႁပ်ႉ မီးၽႂ်ယွမ်းႁပ်ႉၶႃႈလူး ဝႃႈတပ်ႉသိုၵ်းဝႃႉၶဝ်မႃးယူႇၼႂ်းမိူင်းတႆး မႃးယူႇၼႂ်းဝၢၼ်ႈႁႆးၼႆႉ မီးၽႂ်ယွမ်းႁပ်ႉၼႃႇ။ ၸဝ်ႈၽူင်းၼုမ်ႇၵေႃႈဢမ်ႇႁပ်ႉ ၸဝ်ႈၽူင်းၼုမ်ႇ ၸဝ်ႈၽူင်းႁၢၼ် ဝႃႈၶႃႈၼေႃႈ၊ ၸဝ်ႈၽူင်းႁၢၼ်ၵေႃႈဢမ်ႇႁပ်ႉ၊ ၸဝ်ႈၽူင်းႁၢၼ်ၼႆႉ ပဵၼ်ၽူႈၶၢၼ်ပၢၵ်ႇၶႃႈၼေႃႈ။ ၵေႃႈမႄႈၸဝ်ႈၸၢႆးသူႉၵေႃႈဢမ်ႇႁပ်ႉ၊ မၼ်းပဵၼ်လႆႈလူး၊ ပိူၼ်ႈၵေႃႈပေႉတၼ်းၼိုင်ႈမႃး ပေႉတၼ်းၼိုင်ႈ မီးႁႅင်းတီႈလႂ် ပိူၼ်ႈၵေႃႈတူမ်းလႆႈၵူၼ်း ပိူၼ်ႈၵေႃႈဢမ်ႇၸၢင်ႈမႃးတူမ်းပႃးၵူၼ်းႁဝ်းၼႆၼႃႇ၊ ၸဝ်ႈသူႉၵေႃႈဝႃႈၶႃႈၼႃႇ။ ၵမ်းၼႆႉ ပေႃးႁဵတ်းၸိူင်ႉၼၼ်ယဝ်ႉၼႆ ဢဝ်ဝႃႈ ပေႃးဝႃႉၶဝ်ႈမႃးၼႆ ဝႃႉၼႆႉ မၼ်းလႆႈတိုၵ်းၽႂ်ၶဝ်လူး၊ ႁႅင်းမၼ်းယႂ်ႇၼႃႇ၊ ႁႅင်းယႂ်ႇ ႁႅင်းဝႃႉၼႆႉ မၼ်းမီးႁႅင်းငိုၼ်း ႁႅင်းၵွင်ႈ ႁႅင်းၵူၼ်းၼႃႇ၊ မၼ်းမီးဝႆႉႁႅင်းသၢမ်ႁႅင်းၼႃႇ။ ပေႃးမၼ်းမႃးၼႆ မၼ်းမႃးၼႂ်းၼမ်းတႆးၶႃႈၼႃႇ၊ မႃးၼႂ်းၼမ်းတႆး တႆးၵေႃႈဢမ်ႇႁူႉၶီႈႁူႉတူတ်းထႅင်ႈၼၼ်ႉၼႃႇ။ ယွမ်းဝႃႈ ပဵၼ်ဝႃႉမႃး မၼ်းတေမႃးၸွႆႈႁဝ်းမိူဝ်းၵႂႃႇၵူၺ်းၼႃႇ။ ၽိူဝ်ႇဝႃႈမိူဝ်းၼႆ ၵမ်းၼႆႉၼႆႉ မိူဝ်ႈၸဝ်ႉၼႆႉ ၶဝ်ယိူင်းဢၢၼ်းၵၼ်ၼႆႉ ပေႃးဝႃႈ RCSS ထွႆမိူင်းၵိုင်ၵေႃႈယဝ်ႉၼႆၼႃႇ၊ တူၵ်းလူင်းၵၼ်ၼႆၶႃႈၼႃႇ၊ တူၵ်းလူင်းၼႆ ပေႃးဝႃႈ RCSS ထွႆမိူင်းၵိုင်ၵေႃႈယဝ်ႉ။ ၵမ်းၼႆႉ RCSS ထွႆမိူင်းၵိုင်ၵေႃႈ မၼ်းယဝ်ႉ ယွၼ်ႉဝႃႈ ဝႃႉသမ်ႉဝႃႈ သူႁွင်ႉႁဝ်းမႃးၸွႆႈ သူၵူၼ်းႁဝ်းမႃးတၢႆယဝ်ႉၼႃႇ၊ ငိုၼ်းႁဝ်းမႃးသဵင်ႈယဝ်ႉ မၢၵ်ႇၵွင်ႈႁဝ်းမႃးသုမ်းယဝ်ႉၼႆ သူတေၸႂ်ႉႁဝ်းထွႆၼႆ မၼ်းၸၢင်ႈၼႃႇ။ ဝႃႉဝႃႈယူႇလႃႇၼႆ ဝႃႉႁဝ်းတေမိူဝ်းယူႇပွတ်းဝၢၼ်ႈၸိင်း မိူင်းၼွင်ၼႆႉ ႁဝ်းတေမိူဝ်းယူႇပွတ်းဝၢၼ်ႈယိူင်း တေမိူဝ်းယူႇပွတ်း တၢင်းသၼ်ၼဵၼ်းၸိူဝ်းၼႆႉၼႆ ဝႃႉဝႃႈၸိူဝ်းၼႆႉဝႆႉၼႃႇ။ တီႈၼႆႈမၼ်း ၸိူဝ်းၼႆႉၼႆႉ မၼ်းပဵၼ်တီႈယူႇၵဝ်ႇႁဝ်းၵူႈပွၵ်ႈၼႃႇ။ မိူဝ်ႈၵူႈပွၵ်ႈတႄႉ မၼ်းၸႂ်ႈၶွင်ပဵၼ်ၸဝ်ႈၵွၼ်းၸဵတ်းၼႆႉၶႃႈၼႃႇ မႃးလိုပ်ႈၶဝ်ၶႃႈၼႃႇ။ ၸဝ်ႈၵွၼ်းၸဵတ်းၼႆႉ ၸဝ်ႈၶုၼ်သႃႇၼၼ်ႉၶႃႈၼႃႇ မႃးလိုပ်ႈၶဝ်ၼႃႇ။ ၸဝ်ႈၶုၼ်သႃႇလိုပ်ႈထႅင်ႈတၢင်း ၸဝ်ႈၵွၼ်းၸဵတ်း ဢဝ်ပုၼ်ႈၽွၼ်းတၢင်းတူၵ်းၶူင်းၼႃႇၼႃႇ။ မိူဝ်ႈၼၼ်ႉၼႃႇ ၸဝ်ႈၵွၼ်းၸဵတ်းလိုပ်ႈဢွၵ်ႇပႅတ်ႈၼႃႇ။ ဝႃႈၸဝ်ႈၵွၼ်းၸဵတ်းလိုပ်ႈဢွၵ်ႇၼႆ ၶဝ်ဝၢႆးသေၼႆႉၵေႃႈ ၸဝ်ႈၵွၼ်းၸဵတ်းမၼ်းမီးၶဝ်လူးၼေႃႈ မၼ်းမီးၽႂ်လိုပ်ႈလႆႈဝႃႈၵေႃႈၼႃႇ။ ၵေႃႈၼႆ ဝႃႈၸိူဝ်းၼၼ်ႉ မၼ်းပဵၼ်တီႈယူႇၵဝ်ႇၼႃႇ ၶဝ်ၶေႃႈၼၼ်ႉဢၢင်ႈၼႃႇၼႃႇ။ SSPP ဢၼ်ၶဝ်တူၵ်းလူင်းတင်းဝႃႉၼၼ်ႉ ပေႃးႁဝ်းမိူဝ်းလႆႈ ႁဝ်းလိုပ်ႈ RCSS လႄႈ ႁဝ်းတေထွႆၼႃႇ။ ဢၼ်ဝႃႉၼႆႉ မၼ်းလၵ်းလႅမ်မၼ်းၼႃႇ။ ဝၢၼ်ႈႁႆးၵေႃႈမႃးလႆႈ ပေႃးၼၼ်ၵေႃႈၼႆၵေႃႈ ဝၢၼ်ႈႁႆးၵေႃႈႁွင်ႉမႃးၵေႃႈ သႂ်ႇသိူဝ်ႈၶူဝ်းဝၢၼ်ႈႁႆးမူတ်းဢႃႈၼႃႇ။ တေႃႇထိုင်ဝၼ်းမိူဝ်ႈၼႆႉ ဝၼ်းမိူဝ်ႈၼႆႉ လႆႈၶဝ်သႂ်ႇသိူဝ်ႈၶူဝ်းဝၢၼ်ႈႁႆးၼႆႉ ၶဝ်သႂ်ႇသိူဝ်ႈၶူဝ်းဝႃႉမူတ်းဢႃႈ မိူဝ်ႈလဵဝ်ၼႆႉ ပွတ်းႁူဝ်ၼႃးဝၢၼ်ႈပၼ်း တေႃႇထိုင်ထုင်ႉယိူင်းၸိူဝ်းၼႆႉ ဝၢၼ်ႈမႂ်ႇၼွင်လူင်ဝႃႈ ဝၢၼ်ႈမႂ်ႇၽႃသိူဝ်ဝႃႈ ဝၢၼ်ႈမႂ်ႇၼႃးယုၼ်းဝႃႈ ၸိူဝ်းၼႆႉ ၶဝ်သႂ်ႇသိူဝ်ႈၶူဝ်းဝႃႉမူတ်းဢႃႈ မိူဝ်ႈလဵဝ် မိူဝ်ႈတႄႇၸႃႉၼႆႉ ၶဝ်ဢမ်ႇသႂ်ႇၶႃႈ ၸိူဝ်းၼႆႉၼႃႇ။ တၢင်းမိူင်းၵိုင်ၸိူဝ်းၼႆႉ မိူဝ်ႈၵူႈပွၵ်ႈၼႆႉ ၶဝ်မႃးယူႇတၢင်းၵၢတ်ႇၽုၺ်းၶႃႈလူးၼေႃႈ ယူႇတူႇလႄႈၶဝ်ၼႆႉၶႃႈ ၶဝ်မႃးယူႇတၢင်းၵၢတ်ႇၽုၺ်းၼႆႉ ၶဝ်ၺွပ်းၵူၼ်းမိူင်းလၢႆးၶႃႈၼႆႉၵႂႃႇၼမ်ၼႃႇ ၺွပ်းၵူၼ်းမိူင်းလၢႆးၶႃႈ ၺွပ်းၵူၼ်းမိူင်းၵိုင်ၼႆႉၵႂႃႇၼမ်ၼႃႇ တၢင်းၵၢတ်ႇၽုၺ်းၼႆႉ မိူဝ်ႈၺွပ်း မိူဝ်ႈမႃးၺွပ်းလႆႈပဵၼ်သိုၵ်းပႃႇတီႇမႂ်ႇသုင်ၸိုင်ႈတႆး ၼုင်ႈၶူဝ်းသိုၵ်းတႆးမႃးၶႃႈ ပေႃးဢဝ်ၵႂႃႇၼႆ သိုၵ်းဝႃႉယူႇလႄႈ ယူႇၼႂ်းထိူၼ်ႇဝႆႉၼႃႇ ၶဝ်ၵေႃႈဢၢပ်ႈပၼ်သိုၵ်းယူႇလႄႈၼႂ်းထိူၼ်ႇ ယူႇလႄႈၼႂ်းၵုမ်း ၵုမ်းၵူၼ်း ၵိုဝ်းၵူၼ်းၸိူဝ်းဢၼ်ထုၵ်ႇၺွပ်းၵႂႃႇၸိူဝ်းၼၼ်ႉၶႃႈၼႃႇ။ တႄႇဝႃႈ ၵေႃႈၼႆ ပေႃးဝႃႈမႃးၼႆ ဝႃႉၼႆႉ မၼ်းႁႅင်းယႂ်ႇၶႃႈလူး။ မၼ်းၵေႃႈ ဢၢတ်ႇၸႃႇလႆႈၵေႃႈ မႃးႁူႉတူဝ်ဝႃႈ ဢၢတ်ႇၸႃႇလႆႈမႃးႁူႉတူဝ်တႄႉတႄႉၵေႃႈ မၼ်းမႃးႁူႉတီႈဝႃႈ မၼ်းပႃးဝႃႉၼႆၶႃႈၼေႃႈ။ မၼ်းမႃးႁူႉတီႈဝႃႈ တၢင်းႁူၺ်ႈဢေႃႈ 171 ၼႃႇ။ ႁဵတ်းသင်လႄႈႁူႉလႃႇၼႆ ဝႃႉၼႆႉ ၶဝ်သမ်ႉလႆႈတိုၵ်းၽႂ် ႁဵတ်းသင်လႄႈ ၶဝ်မႃးႁႅၼ်းသွမ်းၵူၼ်းၶဝ်ၼႆ တၢႆၼႃႇ။ ႁူဝ်ပၢၵ်ႇမၼ်းၼႆႉ မၼ်းပဵၼ်ၵႂၢမ်းလႆႈၼႆၼႃႇၶႃႈ။ ၶွင်ဝႃႉၼႆႉ မၼ်းလႆႈတိုၵ်းၽႂ်သမ်ႉ ဢဝ်ၵူၼ်းမၢတ်ႇၵူၼ်းၸဵပ်းၶဝ်မႃး တီႈၼၼ်ႈၼႃႇ မႃးတၢင်းႁူၺ်ႈဢေႃႈၼႆႉ ဢဝ်ၵူၼ်းမၢတ်ႇၵူၼ်းၸဵပ်းၶဝ်မႃး လုၵ်ႈလၢင်းၼၢင်းမေးၶဝ် ပေႃးႁႂ်ႈဢိုတ်းဢၢတ်ႇသဵင်ႈ ဢၢတ်ႇၸႃႇလႆႈၵေႃႈ လႆႈၶၢဝ်ႇမႃးတီႈၼၼ်ႈ မၼ်းပဵၼ်သိုၵ်းဝႃႉလႄႈၼၼ်ႉ ႁဝ်းလႆႈတိုၵ်းမႃးလႄႈၼၼ်ႉၼႆႉ မႃးဝႃႉၵေႃႈ ထွႆဢွၵ်ႇ ဢၢတ်ႇၸႃႇလႆႈၵေႃႈ ထွႆဢွၵ်ႇ ၵမ်းလွႆး ၵမ်းလွႆးၼႃႇ။ ၵမ်းၼႆႉ ဝၢၼ်ႈႁႆးဝႃႈ ဢၢတ်ႇၸႃႇလႆႈထွႆ ဝၢၼ်ႈႁႆးၶိုၼ်းၸႂ်ႉဝႃႉထွႆၶိုၼ်းၼႃႇ ဝၢၼ်ႈႁႆးၵေႃႈၼႃႇ မၼ်းၸႂ်ႉဝႃႈ မၼ်းၸႂ်ႉထွႆ ၸႂ်ႉဝႃႉယူႇလႄႈထွႆၼႃႇ။ ၵမ်းၼႆႉ ယူႇတီႈလႂ်ဝႃႈ ႁဝ်းၵူၼ်းႁဝ်းမႃးတၢႆ ဢဝ်ငိုၼ်းႁဝ်းမႃးသဵင်ႈ ဢဝ်ၶၢဝ်းယၢမ်းႁဝ်းမႃးသုမ်း ဢဝ်ၸင်ႇထွႆ ဢၼ်ႁဝ်းမႃးယူႇၼႆႉၵေႃႈ ယူႇတီႈယူႇၵဝ်ႇႁဝ်းၵူၺ်း။ မိူၼ်ၸိူင်ႉၼင်ႇ ၵူႈပွၵ်ႈၼႆႉ တင်း မိူၼ်ၸိူင်ႉၶဝ်ဝႃႈ တင်းဝၢၼ်ႈၸိင်း မိူင်းၼွင် ၸိူဝ်းၼႆႉ မၼ်းပဵၼ်ယၢမ်းၼႃႈတီႈဝႃႉယူႇၵဝ်ႇဝႆႉၵူႈပွၵ်ႈၼႃႇ။ ၵမ်းၼႆႉ ပိူဝ်ႈတင်းပွတ်းလၢႆးၶႃႈ ၸိူဝ်းၼႆႉ မၼ်းၵေႃႈပဵၼ်တီႈယူႇၵဝ်ႇဝႃႉၼႃႇ ဝႃႉၵေႃႈဢဝ်ၵႂၢမ်းၶေႃႈၼႆႉမႃးပေႉဝႆႉၶႃႈၼႃႇ။ ၵမ်းလိုၼ်းမႃး ၵူၼ်းပႃႇတီႇမႂ်ႇသုင်ၸိုင်ႈတႆးၵေႃႈ ၶဝ်ၶိုၼ်းယွမ်းႁပ်ႉဝႃႈ ဢေႃႈ မၼ်းပဵၼ်ဢၼ်ၶဝ်ယူႇၼႆႉၵေႃႈ ၶဝ်ၶိုၼ်းယူႇတီႈယူႇၵဝ်ႇၶဝ်ဝႆႉၼႆႉ ၸိုင်မႃးၵေႃႈ ႁႂ်ႈပၢင်တိုၵ်းၼႆႉယဵၼ်ၵေႃႈ ဢၢတ်ႇၸႃႇလႆႈၵေႃႈထွႆလႃႈၼႆႉ။ ၵမ်းၼႆႉထွႆ ႁႂ်ႈထွႆၼႂ်းလၢႆးၶႃႈၼႆႉတင်းသဵင်ႈ ၵမ်းၼႆႉထွႆၵေႃႈ ထိုင်လႅၼ်လိၼ် တင်းၼမ်ႉၸၢင် ၼႂ်းလၢႆးၶႃႈ ၸၢပ်ႈၵႂႃႇၼႃႇၶႃႈၼေႃႈ တင်းၼွင်မူဝ်ၸိူဝ်းၼႆႉ တင်းၼမ်ႉမူဝ်ၶႃႈၼေႃႈ တင်းၼမ်ႉမူဝ် ၵႂႃႇတၢင်းပုၼ်ႉၼႃႇ။ သင်ဝႃႈ ၸိူဝ်းၼႆႉ ႁဵတ်းမႃး ၵမ်းၼႆႉ ဝႃႉၼႆႉ ၶိုၼ်းပၼ်ႇလူင်းၵႂႃႇတၢင်းမိူင်းလၢင်းပုၼ်ႉၼႃႇ ၶိုၼ်းပၼ်ႇလူင်းၵႂႃႇတၢင်းမိူင်းလွၵ်ႉၸွၵ်ႇ မိူင်းပဵင်း ၵႂႃႇတၢင်းႁူဝ်ပူင်း ၶိုၼ်းၵႂႃႇၶဵင်ႇၵၼ်ထႅင်ႈၼႃႇ RCSS RCSS ထွႆလူင်းပုၼ်ႉၼေႃႈ။ ၶိုၼ်းၵႂႃႇမၢင်ႇၵၼ်ထႅင်ႈ တၢင်းၵျွၵ်ႉၵူၺ်ႇတေႃႇ ၵျွၵ်ႉၵူၺ်ႇတေႃႇၼႆႉ RCSS ယူႇမႃးႁိုင်ၼႃႇ တၢင်းၼၼ်ႉၼႃႇ။ ၵမ်းလိုၼ်းမႃး ဝႃႉၵေႃႈ ၶိုၼ်းၵႂႃႇယွၼ်းမႃးၼႃႇ တၢင်းၵျွၵ်ႉၵူၺ်ႇၼႆႉ ၽႂ်လႆႈၵေႃႈ မၼ်းပဵၼ်ၽွၼ်းလီဢႃႇၼႃႇ မၼ်းပဵၼ်ၶူဝ်းၶွင်ၼိူဝ်လိၼ်ၼႆႉ မၼ်းၼမ်ၼႃႇ ၶူဝ်းၶွင်ၼိူဝ်လိၼ်တႂ်ႈလိၼ်ၼႃႇၼေႃႈ ဢမ်ႇဝႃႈပႃႇမႆႉၼႆႉ ဢမ်ႇဝႃႈၶူဝ်းၶွင်တႂ်ႈလိၼ်ၼႆႉ တီႈၼႆႈမၼ်းၼမ်။ ဝႃႉၵေႃႈ ၵႂႃႇတၢင်းၼၼ်ႉၼႃႇ ဝႃႉၵေႃႈ ဢမ်ႇထွႆၶႃႈလူၺ်ႈၼႃႇ တေႃႇထိုင်မိူဝ်ႈလဵဝ် တိုၵ်ႉမီးယူႇၶႃႈ တၢင်းႁူဝ်ပူင်းၼႆႉၼႃႇ တၢင်းႁူဝ်ပူင်း တၢင်းၼႆႉၼႃႇ တၢင်းမိူင်းပဵင်းဢႃႇ တၢင်းလွၵ်ႉၸွၵ်ႇၼေႃႈ တၢင်းၵျွၵ်ႉၵူၺ်ႇၸိူဝ်းၼႆႉ တိုၵ်ႉမီးဝႃႉယူႇတူၺ်းလူၺ်ႈ ယူႇဝႆႉ။ SSPP ၵေႃႈယူႇဝႆႉၶႃႈၼေႃႈ။ တႄႇဝႃႈ ၵမ်းၼႆႉ ၶဝ်ၵႂႃႇလႆႈတႄႉ မၼ်းယဝ်ႉဢႃႇ မၼ်းဢၢတ်ႇၸႃႇလႆႈ မိူဝ်ႈလဵဝ်ၼႆႉ မၼ်းမႃး ၶဝ်မႃး ဢၢတ်ႇၸႃႇလႆႈ မႃးပိၵ်ႉဝႆႉတီႈလႂ်ၼႆႉ မႃးပိၵ်ႉဝႆႉ တၢင်းၼမ်ႉၸၢင် ယႃႇပေႁႂ်ႈၶဝ်လၼ်ႈၶဝ်ႈၼႃႇ တၢင်းမႆႉ တၢင်းၵုၼ်ႁဵင်ၵေႃႈ ဢၢတ်ႇၸႃႇလႆႈၵေႃႈ ၽႅၼ်ႉႁႅင်းသိုၵ်းဝႆႉၼႃႇ။ ၵမ်းၼႆႉ ၶဝ်မႃးၶဵင်ႇတၢင်းၵုၼ်ႁဵင်ၼႆႉၼႃႇ ၵုၼ်ႁဵင်ၼႆႉ ပေႃးဝႃႈလၼ်ႈၶဝ်ႈၵေႃႈ ဝၢၼ်ႈႁႆးၵေႃႈ လႆႈၶဝ်ႈၵုၼ်ႁဵင်လႆႈၼႃႇ။ ၵမ်းၼႆႉ တေဝႃႈ တၢင်းပွႆႇ ပေႃးပွႆႇလွတ်ႈတၢင်း ၼၢင်းၼွင်မူဝ် ၼမ်ႉမူဝ်ၼႆႉၵေႃႈ တၢင်းလႅၼ်လိၼ်လၢႆးၶႃႈ လႄႈ ၼမ်ႉၸၢင်ၼႆႉၵေႃႈ ၶဝ်တေၶဝ်ႈတၢင်းၼမ်ႉၸၢင်လႆႈၼႃႇ။ ထႅင်ႈတၢင်းဢဝ် တေလုၵ်ႉတၢင်းမိူင်းၼွင်ၼႆႉ ဢွၵ်ႇၵႂႃႇတၢင်းၵဵင်းတွင်းၼႆႉ ဢၼ်ၼႆႉၵေႃႈ ၶဝ်လႆႈမၢင်ႇၵၼ်ဢဝ်တီႈၶႃႈၼႃႇ မၢင်ႇၵၼ်ဝႆႉ မိူဝ်ႈလဵဝ်လႆႈၶိုၼ်းယဵၼ်ၶိုၼ်းၼေႃႈ ၶဝ်ၶိုၼ်းဢုပ်ႇၵၼ်ၶိုၼ်းၼႃႇ ဢုပ်ႇၵၼ်မိူဝ်ႈလဵဝ်ၼႆႉ ဝၢၼ်ႈႁႆးလႄႈ RCSS မၼ်းၶိုၼ်းဢုပ်ႇၵၼ်ၶိုၼ်းၼေႃႈၼႃႇ ဢုပ်ႇၵၼ်ၸိူင်ႉၼႆ RCSS ၵေႃႈ ဢမ်ႇထူဝ်းယင်းသိုၵ်းသႂ်ႇၼႃႇ SSPP ၵေႃႈ လႆႈယူႇဝႆႉၸူဝ်ႈၵႃႈတီႈၼႆႈ ဢၼ်ၼၼ်ႉတႄႉ ဢမ်ႇႁူႉဝႃႈ ဝႃႉၼၼ်ႉ ပိူၼ်ႈလႆႈၵိုတ်းဢမ်ႇၵိုတ်းဢမ်ႇႁူႉၼႃႇ ဝႃႉႁိုဝ်လႃႇၼႆ ဝႃႉလႄႈ တၢင်းတႆးၵေႃႈ ဢုပ်ႇၵၼ်ၼေႃႈၼႃႇ တၢင်း RCSS တၢင်းဝႃႉၶဝ်ၵေႃႈ ဢုပ်ႇၵၼ်ၼေႃႈ ဝႃႉႁိုဝ်လႃႇၼႆ ဝႃႉသမ်ႉဝႃႈ ႁႂ်ႈတႆးသူၵႂႃႇဢုပ်ႇၵၼ် ႁႂ်ႈယဝ်ႉၵၼ်လႄႈၼႆ ဝႃႉဝၢင်းၶဝ်ၼႃႇ ဝႃႉတင်းဝၢၼ်ႈႁႆး ဝႃႉတင်းလွႆတႆးလႅင်း ႁႂ်ႈတင်းသွင်ၽၢႆႇၼႆႉ ၼႆႉ ဝႃႉတင်းၶဝ် ဝႃႉ RCSS ၵေႃႈ မၼ်းယိူင်းဢၢၼ်းၶွင်မၼ်းၵေႃႈ ႁႂ်ႈၽွမ်ႉၵၼ်ၵူႈၶိူဝ်းၶိူဝ်းၼႃႇၶႃႈၼေႃႈ။ ၵမ်း မိူဝ်ႈၸိူင်ႉမိူဝ်ႈလဵဝ်ၼၼ်ႉ မၼ်းၵေႃႈယဵၼ်ၵႂႃႇၼႃႇ လွင်ႈဝႃႈ ပေႃး RCSS မိူဝ်းၶိုၼ်းတၢင်းမိူင်းၵိုင် ၶိုၼ်းၶဝ်ႈမိူဝ်းတၢင်းလၢႆးၶႃႈၵေႃႈ လွင်ႈပၢင်တိုၵ်းၼႆႉ မၼ်းတေယဵၼ်ဝႆႉ တႄႉ ယွၼ်ႉပိူဝ်ႈတၢင်း ထၢမ်ဝႃႈ ပေႃးၶဝ်မီးၶႅင်ႈ ၶဝ်တေဢမ်ႇၵႂႃႇႁႃႉ ဢမ်ႇၸၢင်ႈဝႃႈၶႃႈၼႃႇ။ ၵၢၼ်မိူင်းၼႆႉ မၼ်းတၢႆတူဝ်ၼႃႇၶႃႈၼေႃႈ။ ၵၢၼ်မိူင်းၼႆႉ မၼ်းတၢႆတူဝ် မၼ်းလႅၵ်ႈလၢႆႈလႆႈၵူႈမိူဝ်ႈၶႃႈ။ တႄႇဝႃႈၼႆၶႃႈ မႃးၶႆႈၼႄလွင်ႈၼႄတၢင်းဝႃႈ တီႈပဵၼ်မႃးၶွင် TNLA ၶႃႈၼေႃႈ။ မိူဝ်ႈတၢင်းလႂ်ၵေႃႈ မၼ်းၵေႃႈ ၶဝ်တေဢမ်ႇပႆႇတင်ႈတပ်ႉသိုၵ်း TNLA ၵေႃႈ PFLF ၼႃႇၶႃႈ။ မိူဝ်ႈတၢင်းၶဝ်ၸႂ်ႉၸိုဝ်ႈၼႆၶႃႈလူးၼေႃႈ။ မိူဝ်ႈလဵဝ်ၼႆႉ PFLF TNLA ၼႆႉ ၶဝ်ၸႂ်ႉသွင်ၸိုဝ်ႈၶႃႈ မိူဝ်ႈလဵဝ်ၼႆႉၼႃႇ။ ၵေႃႈၼႆ ပေႃးဝႃႈ ၶၢင်ၼႆႉ တင်ႈဝၼ်း ဝၼ်းႁႆးၵေႃႈ ၸွႆႈမႃးၼႆႉ မိူဝ်ႈလဵဝ်ၼႆႉ TNLA ၼႆႉ မၼ်းပဵၼ်တူဝ်ပဵၼ်တိၼ်မႃးၼႃႇ။ မၼ်းလႆႈတီႈယူႇ မၼ်းမီးတီႈတင်ႈတပ်ႉသိုၵ်းၼႃႇ မၼ်းမီးတီႈတင်ႈတပ်ႉသိုၵ်း။ ၵမ်းၼႆႉ ၶႄႇတူၺ်းႁၼ်ငဝ်းလၢႆးမၼ်းၼႃႇ ၵမ်းၼႆႉၼႃႇ တီႈဢၼ် KIA လႄႈ TNLA ဢုပ်ႇၵၼ်လႆႈၼႆႉ မၼ်းပဵၼ်ၶႄႇဢႃႈ ၵေႃႈမႃးလႆႈ ၶႄႇၼႆႉၶဝ်ႈမႃးၼႃႇ။ မိူဝ်ႈတၢင်းၼႆႉ ၶႄႇၼႆႉ ပႆႇသူၼ်ၸႂ် TNLA မိူဝ်ႈတၢင်းၼႆႉ မၼ်းပႆႇမီးၶႄႇၶဝ်ႈမႃးပႃးၶႃႈၼႃႇ မၼ်းပဵၼ်ဝႃႉ ၵူၺ်းၵႃႈ ၵမ်းလိုၼ်းမႃးၼႆႉ မၼ်းပဵၼ်ၶႄႇ ယွၼ်ႉပိူဝ်ႈၼႆ ယွၼ်ႉပိူဝ်ႈၶႄႇၼၼ်ႉ လၢတ်ႈဝႃႈ ၵူဝ်းၵၢင်ႉ ရတ်ႉသျႃးၼႆႉ ႁႂ်ႈထွႆပၼ်သိုၵ်းမၢၼ်ႈၼႆ။ ၵမ်းၼႆႉ သမ်ႉလႅၵ်ႈၵၼ်ၸိူင်ႉႁိုဝ်လႃႇၼႆ လႅၵ်ႈၵၼ်တီႈဝႃႈ TNLA တင်းၵူဝ်းၵၢင်ႉၼႆႉ ႁႂ်ႈႁူမ်ႈၵၼ်ၼႆလႄႈ ၵႅတ်ႇၶႄ ပိုၼ်ႉတီႈၵၢၼ်ၵႃႉၶၢႆ မိူၼ်ၸိူင်ႉၼင်ႇ ၼမ်ႉၽၵ်းၵႃႇ ၸိူဝ်းၼႆႉ ပၢၵ်ႇပၢႆႁႃႈလၵ်း ဝႃႈၸိူဝ်းၼႆႉ ႁႂ်ႈ TNLA လႄႈတင်း MNDAA ၼႆႉ ဢဝ်ပုၼ်ႈၽွၼ်း။ ၵူၺ်းၵႃႈ တီႈၼမ်ႉၽၵ်းၵႃႇၼႆႉ ဢၼ်တိုၵ်းလိုပ်ႈလႆႈသိုၵ်းမၢၼ်ႈၼႆႉ မၼ်းဢမ်ႇၸႂ်ႈ TNLA ဢမ်ႇၸႂ်ႈၵူဝ်းၵၢင်ႉ မၼ်းသမ်ႉပဵၼ်တပ်ႉသိုၵ်းၶၢင် ဢၼ်ၵုမ်းၵမ်လႆႈတီႈၼမ်ႉၽၵ်းၵႃႇၼႆႉ သဵၼ်ႈတၢင်းၵၢၼ်ၵႃႉၶၢႆ တႃႇတေလုၵ်ႉဢဝ် လႃႈသဵဝ်ႈ ၵူတ်ႉၶၢႆ သႅၼ်ဝီ တႃႇတေၵႂႃႇၸူးမူႇၸေႊၼၼ်ႉ မၼ်းယူႇတီႈၼမ်ႉၽၵ်းၵႃႈၶႃႈၼေႃႈ ၼမ်ႉၽၵ်းၵႃႈ။ တီႈၼႆႈၼႆႉ တီႈၼမ်ႉၽၵ်းၵႃႈၼႆႉ မၼ်းပဵၼ်ၶၢင် KIA မႃးယူႇဝႆႉၼႃႇ။ ၵမ်းၼႆႉ ၶႄႇသမ်ႉႁႂ်ႈဢဝ်ဢၢပ်ႈပၼ်ၵူဝ်းၵၢင်ႉလႄႈ TNLA ၵေႃႈၵုမ်းထိင်း။ ၵမ်းၼႆႉ ႁႂ်ႈဝႃႉလႄႈတင်း TNLA တင်း ၵူဝ်းၵၢင်ႉၼႆႉ ႁႂ်ႈလႆႈပႆၼိူဝ်သဵၼ်ႈတၢင်းၵၢၼ်ၵႃႉၶၢႆ တီႈၼႆႈ လွတ်ႈလွတ်ႈလႅဝ်းလႅဝ်း။ ဢၼ်ၼၼ်ႉ ၶႄႇလႆႈမၵ်းမၼ်ႈဝႆႉၸိူင်ႉၼၼ်။ တႄႇဝႃႈ မၢၼ်ႈသမ်ႉလႆႈၶိုၼ်းလႃႈသဵဝ်ႈ ဝႃႉလႄႈၵူဝ်းၵၢင်ႉတင်း TNLA သမ်ႉလႆႈသဵၼ်ႈတၢင်း 105 လၵ်းလႄႈ ၶျိၼ်းသူၺ်ႇႁေႃႇ ယဝ်ႉၵေႃႈ ၼမ်ႉၽၵ်းၵႃႈ။ ၵူၺ်းၵႃႈ ၼမ်ႉၽၵ်းၵႃႈၼႆႉ သမ်ႉမီးပႃးၶၢင် KIA မၼ်းပဵၼ်ဝႆႉၶၢင် KIA ၶၢင် KIA ၼႆႉ ၵုမ်းၵမ်တီႈၼမ်ႉၽၵ်းၵႃႈၼႃႇ။ မိူဝ်ႈတၢင်းၼႆႉပဵၼ် KIA ၶဝ်ၵေႃႈတႅမ်ႈပၵ်းပိူင်ဝႃႈ ၽႂ်ၸုမ်းလႂ် ၵူၼ်းမိူင်း တီႈတေၶႂ်ႈၵႃႉၶၢႆလႄႈ လတ်းၽၢၼ်ႇတီႈၼမ်ႉၽၵ်းၵႃႈၼႆႉ ႁႂ်ႈမႃးသႂ်ႇၸရၢင်းၼႃႇ။ ၶဝ်ဝႃႈ ထႆးၶဝ်ဝႃႈ လူင်းထပဵၼ်းၼၼ်ႉၶႃႈၼေႃႈ။ သႂ်ႇၸရၢင်း တွၼ်ႈတႃႇတေ ဢဝ်ဝႂ်ဢၶႂၢင်ႉမၼ်းၼၼ်ႉၶႃႈၼႃႇၼေႃႈ။ ဢဝ်ဝႂ်ဢၶႂၢင်ႉဝႃႈ ႁဝ်းၵႃႉၶၢႆဢီႈသင် မၼ်းၸင်ႇ ႁဝ်းတင်ႈၵုမ်ႇပၼီႇသေ ဢၼ်ၼၼ်ႉ ႁဝ်းတေလတ်းၽၢၼ်ႇသဵၼ်ႈတၢင်းဢၼ်ၼၼ်ႉၼႃႇ။ ႁဝ်းတေလႆႈသႂ်ႇၸိုဝ်ႈ သႂ်ႇသဵင်တီႈၼႆႈ ဢဝ်ဝႂ်ၶွၼ်ႈပိဝ်ႇၶျႅတ်ႉၼႆႉၼေႃႈ ဢဝ်ဝႂ်ဢွၵ်ႇ ဝႂ်ဢၶႂၢင်ႉတီႈၼႆႈ ၶၢင်ႁႂ်ႈဢွၵ်ႇမႃးၵမ်းၼႆႉ ထိုင်ဝၼ်းမိူဝ်ႈၼႆႉ TNLA ၶဝ်ၶိုၼ်းဝႃႈ ပေႃးဝႃႈၶၢင်တိုၵ်ႉယူႇတီႈၼႆႈၼႆႉ မၼ်းတိုၵ်ႉတုမ်ႉတိူဝ်ႉတေႃႇသဵၼ်ႈတၢင်းၵႂႃႇ သဵၼ်ႈတၢင်းပႆႁဝ်း မၼ်းပႆႇလွတ်ႈလႅဝ်း မၼ်းတိုၵ်ႉလႆႈလတ်းၽၢၼ်ႇၶၢင်။ မိူၼ်ၸိူင်ႉ TNLA ၶဝ်ၼႆႉ ပေႃးၽၢႆႇတၢင်းတပ်ႉသိုၵ်းၶၢင်ၶဝ် ၵၢဝ်ႇႁႃလႆႈၵေႃႈ ၶဝ်လၢတ်ႈဝႃႈ TNLA ၼႆႉ လူဝ်ႇတေႃႉတၢင်ႇယႃႈၼႃႇ လူဝ်ႇတေႃႉတၢင်ႇယႃႈ။ ဢၼ်ၼႆႉပဵၼ်ၶၢင် KIA ၶဝ်ၵေႃႈၵၢဝ်ႇႁႃၼေႃႈ။ ၵမ်းၼႆႉ ၶၢင် KIA ၶဝ်ၼႆႉၵေႃႈ သမ်ႉၽဵဝ်ႈယႃႈၺွပ်းယႃႈႁႂ်ႈၼႃႇ။ ၵမ်းၼႆႉ TNLA ၶဝ်ဝႃႈ သဵၼ်ႈတၢင်းၼႆႉ မၼ်းၵဵဝ်ႇၶွင်ႈသူၼႃႇ သူမႃးၺွပ်းၶူဝ်းၶွင်ႁဝ်းၼႆႉ မၼ်းၽိတ်းဝႆႉၼႃႇ သူမႃးပူၼ်ႉပႅၼ်ၼႃႈလီၼႃႈတီႈႁဝ်းၼႆႉ လွင်ႈတၢင်းၼႆႉ ႁႂ်ႈၽိတ်းၵၼ်ၼႃႇ ၵမ်းၼႆႉၼႃႇ ၶဝ်မူႇၵၼ်လႆႈတီႈၼႆႈၼႃႇ။ ၵမ်းၼႆႉ ဢၼ်ယိုတ်း ဢၼ်ႁဵတ်းႁႂ်ႈတပ်ႉသိုၵ်းၶၢင် လႆႈတီႈၼမ်ႉၽၵ်းၵႃႈၼႆႉၵေႃႈ မၼ်းပႃးဝႆႉ PDF PDF ၼႆႉပႃးဝႆႉ BPLA ၼၼ်ႉၶႃႈၼေႃႈ။ ဢၼ်ပဵၼ်တပ်ႉသိုၵ်းၸၢဝ်းၶိူဝ်းမၢၼ်ႈ ၵေႃႈပဵၼ် PDF ၼၼ်ႉၶႃႈၼေႃႈ။ ၵမ်းၼႆႉ ပေႃးႁဵတ်းၸိူင်ႉၼၼ်ၼႆ TNLA ၶိုၼ်းမႃးႁဵတ်းဢွၵ်ႇပၵ်းပိူင် သွၼ်ႉၵၼ်တင်းၶၢင် KIA ဢၼ်ၶၢင် KIA ဢွၵ်ႇဝႂ်ၶႂၢင်ႉၵႂႃႇယဝ်ႉ။ ၵမ်းၼႆႉ TNLA ၶိုၼ်းပိုၼ်ၽၢဝ်ႇထႅင်ႈမိူဝ်ႈၼႆႉၶႃႈၼေႃႈ။ TNLA ၶိုၼ်းပိုၼ်ၽၢဝ်ႇဝႃႈ ၵူၼ်းမိူင်းတႆးပွတ်းႁွင်ႇ ဢၼ်တေလတ်းၽၢၼ်ႇလၢၼ်ႇၵိၵ်ႉ တီႈၼမ်ႉၽၵ်းၵႃႈၼႆႉ ႁႂ်ႈမႃးလူင်းၸရၢင်းၼႃႇ ဢဝ်ၶွၼ်ႈပိဝ်ႇၶျႅတ်ႉ ဢဝ်ဝႂ်ၶႂၢင်ႉမၼ်းၼႃႇ ဢဝ်ဝႂ်ၶႂၢင်ႉမၼ်း။ ပေႃးမီးဝႂ်ၶႂၢင်ႉၵေႃႈ ၵေႃႉလႂ် ၵႃးလမ်းလႂ် ၵႃးလမ်းလႂ်ၵေႃႈ မၼ်းၵေႃႈ ၶဝ်တေလႆႈသၢင်ႈၶႂၢၼ်ႇၼႂ်းႁူဝ်ပီႁူဝ်လိူၼ်မၼ်းၼႆႉၼႃႇ။ TNLA ၶဝ်ၵေႃႈ ၶႂ်ႈလႆႈတီႈၼႆႈၼႃႇ။ ၵမ်းၼႆႉမႃး ၶဝ်လႆႈႁိမ်မၼ်းတီႈၼႆႈ ၵမ်းၼႆႉ ႁိမ်မၼ်းတီႈၼႂ်းၽၵ်းၵႃႈၶႃႈၼႃႇ။ ပေႃးၶဝ်ႁိမ်မၼ်းတီႈၼႆႈၼႆ မၼ်းယဝ်ႉလႆႈ ၵမ်းၼႆႉ ၶၢင်ၼႆႉ သမ်ႉလူဝ်ႇတိုၵ်းသိုၵ်းမၢၼ်ႈႁႅင်းၼႃႇၼႃႇ။ ၶၢင်ၼႆႉ လူဝ်ႇတိုၵ်းသိုၵ်းမၢၼ်ႈ။ TNLA လူဝ်ႇတိုၵ်းၶႃႈၼႃႇ TNLA ၵေႃႈလူဝ်ႇတိုၵ်းဢႃႈ။ တင်းမိူင်းၵုတ်ႈၼႆႉၵေႃႈ မၼ်းၵေႃႈလူဝ်ႇတိုၵ်းၼႃႇ။ မိူင်းၵုတ်ႈၼႆႉ တေပဵၼ်မၢႆသွင်ဢႃႈ။ ပေႃးဝႃႈ သိုၵ်းမၢၼ်ႈသိမ်းလႆႈတီႈၼွင်ၶဵဝ်လီလီယဝ်ႉၼႆ သိုၵ်းမၢၼ်ႈတေၵႂႃႇမၢင်ႉတီႈမိူင်းၵုတ်ႈဢႃႈ။ ယွၼ်ႉပိူဝ်ႈ ပဝ်ႉမၢႆၶွင်သိုၵ်းမၢၼ်ႈၼႆႉ ဢၢၼ်းမၢင်ႉပႅတ်ႈ တပိၵ်ႉၸိင်းၼေႃႈ၊ ယဝ်ႉၵေႃႈ ဢၢၼ်းမၢင်ႉပႅတ်ႈမိူင်းၵုတ်ႈ၊ ဢၢၼ်းမၢင်ႉပႅတ်ႈၼွင်ၶဵဝ် ၸိူဝ်းၼႆႉ ဢၼ်ပဵၼ်ၼႃႈလိၼ် တႃႇတေ ဢၼ်ပဵၼ်ႁူဝ်ႉၽၵ်းတူတၢင်းဢွၵ်ႇ ၶွင်မၼ်းတလေးဝဵင်းလိူဝ်ႇၼႆႉ ပေႃးဝႃႈမၢၼ်ႈဢဝ်လႆႈတီႈၼႆႈၼႆ မၢၼ်ႈၵေႃႈပွင်ႇဝႃႈ မၼ်းမီးလွင်ႈႁူမ်ႇလူမ်ႈတီႈဝဵင်းလိူဝ်ႇၼႃႇ၊ မၼ်းမီးလွင်ႈႁူမ်ႇလူမ်ႈတင်းဝဵင်းလိူဝ်ႇ ဝႃႈၸၢဝ်းၶိူဝ်းလႂ် ဝႃႈၸုမ်းယိပ်းၵွင်ႈၵၢင်ႇၸုမ်းလႂ် တေဢမ်ႇၸၢင်ႈၶဝ်ႈၼႆ သိုၵ်းမၢၼ်ႈၵေႃႈ ၽိူမ်ႉထႅမ်ႁႅင်းသိုၵ်းဝႆႉတီႈၼႆႈ။ မိူဝ်ႈလဵဝ်ၼႆႉ ဢၼ်ဝႃႈမၼ်းတေမႃးလႃႈသဵဝ်ႈဝႃႈသင်ဝႃႈ ၸိူင်ႉၼႆ မၢၼ်ႈၼႆႉ မၼ်းပႆႇၶဝ်ႈတၢင်းလႃႈသဵဝ်ႈ မၼ်းတိုၵ်ႉမႃးမီးဝႆႉတီႈမိူင်းယႆၵူၺ်းၼေႃႈ၊ မိူင်းယႆတၢင်ႉယၢၼ်းၼႆႉ မၼ်းမီးဝႆႉဝႃႈ သိုၵ်းမၢၼ်ႈၼႆႉၼႃႇ။ ၵမ်းၼႆႉ ၸင်ႇဝႃႈ ၽႅၼ်ၵၢၼ်ၶွင်သိုၵ်းမၢၼ်ႈၼၼ်ႉၼႆႉ မိူဝ်ႈလဵဝ်ၼႆႉ မၼ်းဢဝ်မၢၵ်ႇၵွင်ႈမၢၵ်ႇမဝ်း ႁႆႈပၼ် TNLA ၼႆႉ မိူဝ်ႈၼႆႉၶႃႈၼေႃႈ၊ မိူဝ်ႈၼႆႉၶႃႈၼႃႇ တီႈၶဝ်ပိုၼ်ၽၢဝ်ႇမႃးၼႆႉၶႃႈၼႃႇ၊ တၢင်းသူၺ်ႇပီႇမေႇၶဝ်ဢွၵ်ႇမႃး TNLA ၶဝ်ၼႆႉ ၺႃးမၢၵ်ႇမႆး မၢၵ်ႇမဵၼ် မၢၵ်ႇမဝ်းၵၼ်ၼႆႉ ဢေႃႈ ႁၢၵ်ႈႁၢၵ်ႈ ၼမ်ႉတႃလႆဝႃႈၼႆ ထူၼ်ႈၼၼ်ႉၼႃႇၶႃႈ ၶဝ်ဝႃႈၼႃႇ။ ပေႃးဝႃႈႁဵတ်းၸိူင်ႉၼႆၼႆ ၵမ်းလိုၼ်းမႃး TNLA ၵေႃႈတေဢမ်ႇယူႇလႆႈၼႃႇ တီႈၼွင်ၶဵဝ်ၼႆႉ။ ပေႃးဝႃႈ TNLA ဢမ်ႇယူႇလႆႈတီႈၼွင်ၶဵဝ်ၼႆ ၵမ်းလိုၼ်းမႃး မၼ်းတေၵႂႃႇမၢင်ႉတီႈမိူင်းၵုတ်ႈဢႃႇၼႃႇ။ တႄႇဝႃႈ မိူဝ်ႈလဵဝ်ၼႆႉ တပ်ႉသိုၵ်း PDF လႄႈ NUG ၶဝ်ၼႆႉ ၶဝ်ႁူႉဝႃႈ ပေႃးဝႃႈ TNLA လႆႈထွႆတီႈၼွင်ၶဵဝ် ပေႃးဝႃႈ ဢဝ်ထႅင်ႈဝၼ်းၼိုင်ႈမႃး ၸင်ႇလႆႈထွႆတီႈမိူင်းၵုတ်ႈၼႆ မၼ်းတေဢမ်ႇပဵၼ်ၽွၼ်းလီၼႃႇ။ မၼ်းတေႁဵတ်းႁႂ်ႈ ဝဵင်းလိူဝ်ႇၼႆႉ သိုၵ်းမၢၼ်ႈတေႁူမ်ႇလူမ်ႈလႆႈၶိုၼ်းၼႃႇ။ ၽၢႆႇ NUG ၶဝ်ၼႆႉ ၶဝ်တူၺ်းၵၢၼ်မိူင်းၶူင်းသၢင်ႈမၼ်းၶႃႈလူးၼေႃႈ၊ ၶဝ်တူၺ်းၵၢၼ်မိူင်းငဝ်ႈၶၢမ်ႇပိုၼ်ႉမၼ်းၵႂႃႇ။ ယဝ်ႉၵေႃႈ တၢင်းၽၢႆႇ PDF ၶဝ်ၼႆႉၵေႃႈ ႁၼ်ဝႃႈ ပေႃးဝႃႈ TNLA သုမ်းၼေႃႈ၊ ပေႃးဝႃႈ TNLA သုမ်း ၶၢင်သုမ်း ပေႃးၼႆၸိုင် ၵၢၼ်ငၢၼ်းၶွင် NUG ၶဝ် PDF ၶဝ်ၼၼ်ႉၵေႃႈ သုမ်းၸွမ်းဢႃႇၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ NUG ၸင်ႇႁၼ်ဝႃႈ ႁဵတ်းႁိုဝ်မႃးၵေႃႈ ယႃႇပေႁႂ်ႈတပ်ႉသိုၵ်းၶၢင်လႄႈ တပ်ႉသိုၵ်း TNLA ၼႆႉ လႆႈတိုၵ်းၵၼ်ၼႃႇ။ မိူဝ်ႈလဵဝ်ၼႆႉ NUG ၼႆႉ တေၶဝ်ႈမႃး သင်ၸိူဝ်ႉဝႃႈ NUG ၼႆႉ ၶဝ်ႈမႃးလႄႈ မၼ်းတိုၵ်ႉသိုပ်ႇတိုၵ်းၵၼ်ၼႃႇ NUG ၼႆႉ လႅပ်ႈတေသူင်ႇႁႅင်းသိုၵ်းၶဝ်ႈမႃး တႅၼ်းတီႈယူႇၼႃႇ၊ တႅၼ်းတီႈယူႇ မိူၼ်ၸိူင်ႉဝႃႈ ဢဝ်ယူႇၵိုင်ႇၵၢင်ဝႅတ်ႉ ၶၢင်ၵေႃႈ ယႃႇပေထူဝ်းမႃးၼႃႇ။ ယွၼ်ႉပိူဝ်ႈၶၢင်ၵေႃႈ တၢင်းၸွႆႈထႅမ်မၼ်း လႆႈမႃးတီႈ NUG ၵေႃႈၼမ်ၶႃႈၼေႃႈ။ ၵမ်းၼႆႉ TNLA ၵေႃႈ လႆႈတၢင်းၸွႆႈထႅမ်တီႈ NUG ယွၼ်ႉပိူဝ်ႈ တင်းသွင်ၽၢႆႇၼႆႉ တေလႆႈဢႃႇၼႃႇ NUG ဝႆႉၶႃႈၼေႃႈ။ လွင်ႈဝႃႈ NUG ၼႆႉ တေမႃးပဵၼ်တူဝ်ၵၢင်မၼ်း။ တေဢုပ်ႇတင်းသွင်ၽၢႆႇၼႃႇၶႃႈၼေႃႈ။ မိူဝ်ႈတၢင်းၼႆႉ မၼ်းဝူၼ်ႉဝႃႈ တေဢုပ်ႇၵၼ်လႆႈဢႃႈၼႃႇ။ ပေႃးဝႃႈ သင်ၸိူဝ်ႉမၼ်းဢုပ်ႇၵၼ်လႆႈၸိူင်ႉၼႆတႄႉၼႆ NUG ၼႆႉ တေၽိူမ်ႉႁႅင်းသိုၵ်း PDF ၼႆႉ သႂ်ႇပိုၼ်ႉတီႈၼႆႉ သွင်ၵေႃႉၼႆႉ ႁႂ်ႈပေႃးဢမ်ႇၸၢင်ႈၺႃးၵၼ် ႁႂ်ႈၵႂႃႇၺႃးသႂ်ႇသိုၵ်း PDF တႅၼ်းၼေႃႈ ၼႃႇ။ မၼ်းတေၶႂ်ႈႁဵတ်းၼႆ NUG ၼႆႉ မၼ်းသင်ဝႃႈ ဢုပ်ႇၵၼ်မိူဝ်ႈလႂ်ၶႃႈၼေႃႈ၊ သင်ဝႃႈ မၼ်းဢုပ်ႇၵၼ်မိူဝ်ႈလႂ်ၼႃႇ မၼ်းတေဢဝ်ႁႅင်းသိုၵ်းၶဝ်ႈမႃးၼႃႇ။ မၼ်းတေပဵၼ်ၸိူင်ႉၼၼ်။ ပေႃးဝႃႈ ၶႃသွင်ၸုမ်းၼႆႉ လႆႈတိုၵ်းၵၼ် ပေႃးဝႃႈ KIA လႄႈ TNLA တိုၵ်းၵၼ်ၼႆ မၼ်းတေမီး မိူၼ်ၸိူင်ႉၼင်ႇ KIA ၵေႃႈ တေမီး PDF ၶဝ်ႈမႃးၼေႃႈ၊ ယဝ်ႉၵေႃႈ မိူၼ်ၸိူင်ႉၼင်ႇ TNLA ၵေႃႈ တေမီးဝႃႉၶဝ်ႈမႃး တေမီးၵူဝ်းၵၢင်ႉၶဝ်ႈမႃး သၢမ်ၸုမ်းၼႆႉ တိုၼ်းမႃးၼႄႈၼွၼ်းဢႃႈ။ လီဢမ်ႇလီ ၸင်ႇပႃးမႃးဝၢၼ်ႈႁႆးထႅင်ႈၼႃႇ။ ဝၢၼ်ႈႁႆးတႄႉ မၼ်းယူႇတီႈဝႃႈ ပေႃးဝႃႈ ဝႃႉ UWSA ၼၼ်ႉ ၸႂ်ႉဝၢၼ်ႈႁႆးၸွႆႈၼႆ မၼ်းၸမ်ပဵၼ်ၵႃႈတေလႆႈၸွႆႈၼႃႇ။ ယွၼ်ႉပိူဝ်ႈၸိူင်ႉၼႆ ၸင်ႇဝႃႈ ၽၢႆႇ NUG ၶဝ်ၼႆႉ မၼ်းတူၺ်းၵဵမ်းၵၢၼ်မိူင်းတူဝ်ၼႆႉဢွၵ်ႇယူႇ။ ယွၼ်ႉပိူဝ်ႈၸိူင်ႉၼႆ ၸင်ႇဝႃႈ ၶႂ်ႈႁႂ်ႈ ယႃႇပေႁႂ်ႈလႆႈမၼ်းလႆႈၵိူတ်ႇပၢင်တိုၵ်း၊ ပေႃးၵိူတ်ႇပၢင်တိုၵ်း မၼ်းၵိုတ်းလႆႈငၢႆႈငၢႆႈၼႃႇ၊ မၼ်းၵိုတ်းလႆႈငၢႆႈ။ ပေႃးဝႃႈလႆႈၵိူတ်ႇပၢင်တိုၵ်းပုပ်ႉၼႆၼႆႉ သိုၵ်း TNLA ထႅင်ႈတီႈလဵဝ်ၵေႃႈ ပိၵ်ႉဝႆႉတႂ်ႈသဵၼ်ႈတၢင်းဝဵင်းလိူဝ်ႇ ယႃႇပေႁႂ်ႈသိုၵ်းမၢၼ်ႈၶဝ်ႈမိူင်းတႆးလႆႈၼၼ်ႉၼႆႉ သိုၵ်း TNLA ၵေႃႈလႆႈထွႆမႃး တႃႇတေမႃးၸွႆႈၵၼ်ၶိုၼ်း တႃႇတေတိုၵ်းၶၢင်။ ယွၼ်ႉပိူဝ်ႈၶၢင်ၼႆႉ ပဵၼ်ၸုမ်းမၼ်းႁႅင်းယႂ်ႇၶႃႈၼေႃႈ။ ၶၢင်ၼႆႉ ႁႅင်းငိုၼ်း ႁႅင်းၵွင်ႈ ႁႅင်းၵူၼ်းၼႆႉ မၼ်းပဵၼ်ၸုမ်းႁႅင်းယႂ်ႇဢႃႈၼႃႇ။ ပေႃးမႃးတႅင်ႇတင်း TNLA ၼႆႉ TNLA ၼႆႉ မၼ်းမီးႁႅင်းတႃႇတေ ဢဝ်ၶၢင်လူမ်ႉလူင်းလႆႈ။ ယွၼ်ႉပိူဝ်ႈၸိူင်ႉၼႆလႄႈ မၼ်းတေဢဝ်လၢႆၸုမ်းၶဝ်ႈမႃး။ ပေႃးဢဝ်လၢႆၸုမ်းၶဝ်ႈမႃးၼႆ ၶၢင်ၵေႃႈ PDF ၶဝ်ႈမႃးၼႆ ထႅင်ႈတီႈတေဢဝ်ႁႅင်းတီႈၼႆႈ ၵႂႃႇမၢင်ႉပႅတ်ႈသိုၵ်းမၢၼ်ႈၼႆ မၼ်းၸၢင်ႈၵႂႃႇမၢင်ႉသိုၵ်းမၢၼ်ႈၼေႃႈၼႃႇ၊ မၼ်းၸၢင်ႈၵႂႃႇမၢင်ႉသိုၵ်းမၢၼ်ႈ။ ၵေႃႈလႆႈ ပေႃးဢမ်ႇၸၢင်ႈမၢင်ႉသိုၵ်းမၢၼ်ႈၼႆ သိုၵ်းမၢၼ်ႈမီးႁႅင်းဢဝ်ၼႆ ပေႃးသိုၵ်းမၢၼ်ႈမီးႁႅင်းၼႆ မၢၼ်ႈၼႆႉ တေၽဵဝ်ႈၶိုၼ်း NUG ပွႆႇႁႂ်ႈၸၢဝ်းၶိူဝ်းၵေႃႈယိုဝ်းၵၼ် NUG လႄႈ PDF ၼၼ်ႉ တေလႆႈႁပ်ႉမိုဝ်းသိုၵ်းမၢၼ်ႈ လူၺ်ႈဢမ်ႇမီးၸၢဝ်းၶိူဝ်းၼႆႉ ၶဝ်ႈမႃးၼုၼ် ဢမ်ႇၶဝ်ႈမႃးၸိမ်ယူႇတၢင်းလင်မၼ်းလႆႈၼၼ်ႉၶႃႈၼေႃႈ။ ဢၼ်ၼႆႉ NUG ၼႆႉ မၼ်းၵူဝ်တူဝ်ၼႆႉၼႃႇ ႁဝ်းၶႃႈမႃးထတ်းသၢင်တူၺ်းၶႃႈၼႃႇ။ NUG ၼႆႉ မၼ်းၵူဝ်တီႈၼႆႈ။ ယွၼ်ႉပိူဝ်ႈၸိူင်ႉၼႆၼႃႇ ၸင်ႇဝႃႈ မိူဝ်ႈလဵဝ်ၼႆႉ သိုၵ်း PDF ၶဝ်ၼႆႉ ၶဝ်ဢမ်ႇမီးငဝ်ႈငုၼ်းၶႃႈလူး၊ ၶဝ်ဢမ်ႇမီးငဝ်ႈငုၼ်းၼႆ တႃႇတေၶိုင်ႈၵွင်ႈၵၢင်ႇမႃးထိုင်ၶဝ်ၼႆႉ မၼ်းတေလႆႈၽၢၼ်ႇၸၢဝ်းၶိူဝ်းလၢႆလၢႆဢႃႇၼႃႇ၊ မၼ်းတေလႆႈၽၢၼ်ႇၸၢဝ်းၶိူဝ်းလၢႆ။ ပေႃးဝႃႈမႃးတၢင်းယၢင်းၵေႃႈၽၢၼ်ႇယၢင်း၊ ပေႃးဝႃႈမႃးတၢင်းပုၼ်ႉၵေႃႈၽၢၼ်ႇၶၢင်၊ မႃးတၢင်းၼႆႈၵေႃႈၽၢၼ်ႇ TNLA။ ၵွၼ်ႇၵွင်ႈတေမႃးထိုင်ၼႂ်းမိုဝ်း PDF ၼၼ်ႉ မၼ်းၽၢၼ်ႇမႃးလၢႆၸုမ်းဢႃႇၼႃႇ။ ယွၼ်ႉပိူဝ်ႈ TNLA ၼၼ်ႉ မၼ်း TNLA ၼႆႉၼေႃႈ မၼ်းမီးဢၼ်တေသုမ်းၵႂႃႇၶႃႈဝႃႈၼေႃႈ။ ပေႃးဝႃႈၶႄႇၶဝ်ႈမႃးၼႆ ပဝ်ႉမၢႆၶွင်သုတ်းၶွင်ၶႄႇၼႆႉ မၼ်းၶႂ်ႈလႆႈသင်လႃႇ၊ မၼ်းၶႂ်ႈလႆႈပၢႆးမၢၵ်ႈမီးၵူၺ်းၶႃႈၼႃႇ။ ပေႃးဝႃႈမၼ်းတူၺ်းဝႃႈ ၸုမ်းလႂ်လႅပ်ႈပဵၼ်ၽွၼ်းလီတႃႇမၼ်း ဝၼ်းမိူဝ်းၼႃႈၼႆ မၼ်းတူၺ်းၼၼ်ႉၼေႃႈၼႃႇ။ ပေႃးဝႃႈ PDF ၶဝ် NUG ၶဝ် KIA ၶဝ်ပဵၼ်ၽၢႆႇပေႉ ၶႄႇၵေႃႈ မၼ်းတုမ်ႉတိူဝ်ႉတေႃႇ ပၢႆးမၢၵ်ႈမီးမိူင်းၶႄႇဢႃႇၼႃႇ။ ၵမ်းၼႆႉ ပေႃးဝႃႈ TNLA ၶဝ်ပဵၼ်ၽၢႆႇပေႉ သိုၵ်းမၢၼ်ႈၵေႃႈမီးႁႅင်းၶိုၼ်း။ မၢၼ်ႈၼႆႉ ဢမ်ႇၸၢင်ႈဢဝ်ႁႅင်းသိုၵ်းၼႆႉ မၢၼ်ႈၼႆႉ ဢမ်ႇလူဝ်ႇလႆႈဢဝ်ႁႅင်းသိုၵ်းၵႂႃႇတိုၵ်း TNLA ဢႃႇ၊ ဢမ်ႇလူဝ်ႇႁႅင်းသိုၵ်းၵႂႃႇတိုၵ်း ဢမ်ႇလူဝ်ႇႁႅင်းသိုၵ်းၵႂႃႇတိုၵ်း KIA ဢႃႇ။ မၢၼ်ႈၼႆႉ တေလႆႈဢဝ်ႁႅင်းသိုၵ်းမႃးၼႆႉ မၢင်ႉသႂ်ႇ NUG လႄႈ PDF ၼၼ်ႉႁႅင်းႁႅင်းၼေႃႈ။ NUG ၼႆႉပဵၼ်ၽၢႆႇၵၢၼ်မိူင်း၊ PDF ၼႆႉပဵၼ်ၽၢႆႇၵၢၼ်သိုၵ်းၼေႃႈ။ ၵူၺ်းၵႃႈ PDF ၼၼ်ႉယူႇၽၢႆႇတႂ်ႈ NUG၊ NUG မၼ်းပဵၼ်ၼၢႆးၼမ်းလူင်ပွင်ၸိုင်ႈၼႆၼႃႇၶႃႈ။ ဝႃႈၵမ်းၼႆႉ ပေႃးႁဵတ်းၸိူင်ႉၼၼ်ၼႆ မၢၼ်ႈၼႆႉ ဝႃႈ ပေႃး NUG ၶဝ် PDF ၶဝ်လႆႈတိုၵ်းမၢၼ်ႈၵမ်းသိုဝ်ႈၼႆ ၶဝ်ၼႆႉ ၵႆႇႁၼ်တိၼ်ငူး ငူးႁၼ်ၼူမ်းၵႆႇ ၶဝ်ပဵၼ်ၸိူဝ်ႉၶိူဝ်းလဵဝ်ၵၼ်ၼႃႇ။ မၼ်းတေမီးလွင်ႈလူႉယႂ်ႇသုမ်းလူင်ၼႃႇ။ ၵမ်းၼႆႉ ပေႃးဝႃႈၸၢဝ်းၶိူဝ်းၼႆႉၶဝ်ႈမႃးၼႆ မၢၼ်ႈ ပေႃးဝႃႈၸၢဝ်းၶိူဝ်းၶဝ်ႈမႃးၼႆ KIA ၵေႃႈတိုၵ်းသိုၵ်းမၢၼ်ႈၼေႃႈ၊ PDF ၵေႃႈတိုၵ်းသိုၵ်းမၢၼ်ႈၼေႃႈ၊ TNLA ၵေႃႈတိုၵ်းသိုၵ်းမၢၼ်ႈၼေႃႈၼႆ မၼ်းၸႅၵ်ႇႁႅင်းမၢၼ်ႈၼႆႉ ပဵၼ်သၢမ်တၢင်းဝႆႉယဝ်ႉၼႃႇ။ ၽၢႆႇၶၢင်ၵေႃႈလူဝ်ႇႁပ်ႉမိုဝ်း၊ ပေႃးမၼ်းႁပ်ႉလႆႈတင်းၶၢင် ၶၢင်ၵေႃႈတေၶဝ်ႈမႃးတၢင်းမြစ်ႉၸီးၼႃးၼႃႇ။ ပေႃးၶၢင်ၶဝ်ႈလႆႈမြစ်ႉၸီးၼႃး ပေႃးၶၢင်ၶဝ်ႈလႆႈမြစ်ႉၸီးၼႃးၼႆ ယိုတ်းလႆႈတပ်ႉၵွင်လူင်သိုၵ်းမၢၼ်ႈၼႃႇ၊ ယၢပ်ႇလႆႈတပ်ႉၵွင်လူင်သိုၵ်းမၢၼ်ႈ လႄႈ ယိုတ်းလႆႈၵႂၢင်းႁိူဝ်းမိၼ်သိုၵ်းမၢၼ်ႈၼႃႇ။ ၵႂၢင်းႁိူဝ်းမိၼ်သိုၵ်းမၢၼ်ႈ တီႈပမေႃႇၼႆႉ သိုၵ်း TNLA သိုၵ်းၶၢင် KIA ၶဝ်ယိုတ်းလႆႈမူတ်းယဝ်ႉၶႃႈၼႃႇ။ ၵမ်းၼႆႉ တင်ႈတီႈမိူင်းၶၢင်ၼႆႉ ပေႃးယိုတ်းလႆႈတီႈမြစ်ႉၸီးၼႃးၼႆ ပွင်ႇဝႃႈ တပ်ႉၵွင်လူင်သိုၵ်းမၢၼ်ႈလႄႈ ငဝ်ႈငုၼ်းတိူင်းသိုၵ်းၶွင်သိုၵ်းမၢၼ်ႈၼၼ်ႉ မၼ်းၵွႆၵႂႃႇယဝ်ႉ ၼႂ်းမိူင်းၶၢင်ၼႆႉ။ မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇဢႃႉ ယိုတ်းလႆႈလႃႈသဵဝ်ႈၼႆႉ ယဝ်ႉမူတ်းယဝ်ႉၶႃႈၼႃႇ မိူင်းတႆးပွတ်းႁွင်ႇၼႃႇ။ ဢၼ်တပ်ႉၵွင်လူင်ဢႃႉ တပ်ႉၵၢင်ႁၢဝ် တပ်ႉမႃႉၼေႃႈ တပ်ႉၼိူဝ်လိၼ်ၼႆႉ မၼ်းၵွႆမူတ်းယဝ်ႉ ပေႃးယိုတ်းလႆႈလႃႈသဵဝ်ႈၼႃႇ။ မိူင်းတႆးပွတ်းႁွင်ႇၼႆႉ ပေႃးဝႃႈ ၶၢင် KIA ပေႃးဝႃႈ TNLA ၶဝ် PDF ၶဝ် TNLA ၶဝ်ၼႆႉ ႁႆႈတီႈလႃႈသဵဝ်ႈၼႆႉ TNLA ၶဝ် မၢင်သီႇပေႃႉၵျွၵ်ႉမႄးၼႆႉ ဝၼ်းသွင်ဝၼ်းလႆႈတီႈလဵဝ်ၼႃႇ သွင်သၢမ်ဝၼ်းလႆႈတီႈလဵဝ်ၶႃႈလူးၼႃႇ။ မၼ်းၸိူင်ႉၼၼ်ၼႆႉ မၼ်းမၢင်ႇငဝ်းလႅဝ်ၼႃႇ။ မိူဝ်ႈလဵဝ်ၼႆႉ ဢၼ်မၢၼ်ႈၵူဝ်တီႈသုတ်းၼႆႉ မၼ်းၵူဝ်မြစ်ႉၸီးၼႃးၼႆႉလႅဝ်ၼႃႇ။ ပေႃးမြစ်ႉၸီးၼႃးလႅဝ်ၼႆႉ ၶိူင်ႈမိၼ်သိုၵ်းမၢၼ်ႈၼႆႉ မၼ်းၸၢင်ႈမီးၼေႃႈၼႃႇ မၼ်းၸၢင်ႈမီးၼေႃႈ။ ဢၼ်တႃႇတေၼႂ်းမိူင်းၶၢင်ၼၼ်ႉၼႃႇ တေလႆႈလုၵ်ႉဢဝ်တၢင်ႇတီႈၼႆႉၵႂႃႇ။ NUG ၶဝ်ၼႆႉ ၶဝ်မႆႈၸႂ်ၼႃႇတီႈၼႆႈၶႃႈၼႃႇ။ ပေႃးဝႃႈ ၶၢင်ၵေႃႈလႆႈႁပ်ႉပၢင်တိုၵ်း တေႃႇၸၢဝ်းၶိူဝ်းၼႆႉ ၶၢင်ၼႆႉၵေႃႈ မၼ်းၸႂ်ႈဝႃႈ မၼ်းၸုမ်းလဵဝ်တေယူႇလွတ်ႈၶႃႈလူး။ မၼ်းၵေႃႈတေလႆႈၸႂ်ယႂ်ႇႁႅင်း PDF ပႆမႃး ၶဵင်ႇတႃႉတေႃႇ TNLA၊ TNLA ၵေႃႈတေလႆႈၸႂ်ယႂ်ႇဝႃႉ တေလႆႈၸႂ်ယႂ်ႇဝၢၼ်ႈႁႆး တေလႆႈၸႂ်ယႂ်ႇၵူဝ်းၵၢင်ႉ မၢင်ႇဝႅတ်ႈၶၢင်ႁႂ်ႈၵမ်း မၼ်းတေပဵၼ်ၸိူင်ႉၼၼ်။ ၵမ်းၼႆႉ ပေႃးဝႃႈ ႁဵတ်းသင်လႄႈ တီႈႁဝ်း ႁဵတ်းသင်လႄႈ ႁဝ်းၼပ်ႉပႃး ပႃႇတီႇမႂ်ႇသုင်ၸိုင်ႈတႆးလႃႇၼႆ ပႃႇတီႇမႂ်ႇသုင်ၸိုင်ႈတႆးၼၼ်ႉ ပေႃးဝႃႈမၼ်းၸွႆႈၶၢင် မၼ်းၸွႆႈၵူဝ်းၵၢင်ႉ မၼ်းၸွႆႈဝႃႉ ပေႃးၼႆၸိုင် ၵမ်းလိုၼ်းမႃးၼႆႉ ပိူၼ်ႈတေဢမ်ႇၸွႆႈမၼ်းၼႃႇ မၼ်းၵေႃႈတေဢမ်ႇယူႇလႆႈဢႃႈ ၼႃႇ ပိူၼ်ႈၵေႃႈတေဢမ်ႇၸွႆႈမၼ်းဢႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းၵေႃႈၵႃႈတေလႆႈၸွမ်းဢႃႈ ၼႃႇ။ တႃႇတေဝႃႈလႆႈမၢင်ၶၢင်ၼႃႇ ယွၼ်ႉပိူဝ်ႈၶၢင်ၶဝ်လႆႈပဵၼ်လုၵ်ႈၸုမ်းလဵဝ်ၼႃႇ FPNCC တႄႉၸႂ်ႈၵေႃႈဝႃႈ ၶၢင်ၼၼ်ႉ မၼ်းယူႇၼႂ်း FPNCC တႄႉၼႆ ဝႃႉၼႆႉမၼ်း ဝႃႉၼႆႉမၼ်းၸႂ်ႈၵျိူၵ်ႈၶၢင် ယွၼ်ႉပိူဝ်ႈၼႆ ဝႃႉသမ်ႉႁဵတ်းၵေႃႉၶႄႇ ၼႃႇ ၶၢင်သမ်ႉႁဵတ်းၵေႃႉတႃဝၼ်းတူၵ်း ဢၼ်ၼၼ်ႉၼႆႉ တီႈဝႃႈ ဝႃႉၶဝ်ၼႆႉ ၶဝ်မႅၼ်ႈၵၼ်။